ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ လိူၼ်ၸဵင်မႂ်ႇ 13 ၶမ်ႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 13 လိူၼ်တီႇသႅမ်ႇပႃႇ ပီ 2024။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထွတ်ႈဝၼ်းမျၢတ်ႈ ပဵၼ်ဝၼ်းဢွင်ႇ ပဵၼ်ဝၼ်းဢၼ်လီ ဢၼ်မျၢတ်ႈဢၼ်လွၼ်ႇတႄႉတႄႉ။ ၵွပ်ႈပိူဝ်ႈဢၵျူဝ်းဢၼ်ႁဝ်းလႆႈမႃးသွၼ်းႁုၼ်ႇႁၢင်ႈပုတ်ႉထၶမ်းၽြႃးပဵၼ်ၸဝ်ႈလႄႈသင် ဢၼ်ႁဝ်းႁႃး ပီႈၼွင်ႉပုတ်ႉထသႃႇသၼႃႇ ဢမ်ႇလိူၵ်ႈၸိူဝ်ႉၶိူဝ်းၽႃႇသႃႇ။ ၵွပ်ႈပိူဝ်ႈၵၢၼ်ဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ မၼ်းဢမ်ႇၸႂ်ႈပဵၼ်လူႇမူႉယေး၊ မၼ်းဢမ်ႇၸႂ်ႈပဵၼ်ၼႆႇငၢၼ်းယေး၊ မၼ်းဢမ်ႇၸႂ်ႈပဵၼ်သီးပွႆးယေးၼေႃႈ၊ မၼ်းပဵၼ်ၽႃႇသႃႇ ၽႃႇသႃႇယေး မၼ်းၼၼ်ႉ ၵၢၼ်ပုတ်ႉထသႃႇသၼႃႇႁဝ်းၼႆႉ ဢၼ်ႁဝ်းယုမ်ႇယမ်ၵိူဝ်းလီ ဝႆႈၽြႃးပဵၼ်ၸဝ်ႈသူႇလဵဝ် ၼၼ်ႉၼႆလႄႈ ၽီၵေႃႈဝႆႈ ၵူၼ်းၵေႃႈဝႆႈ သၢင်ၵေႃႈဝႆႈ ၼႂ်းသတ်ႉတဝႃႇတင်းမူတ်းတင်းသဵင်ႈၼၼ်ႉ ဢၼ်တႃႇတေမျၢတ်ႈလွၼ်ႇတွၼ်းၵႄႈလိူဝ် ၶုၼ်ၶမ်းပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ဢမ်ႇမီးတီႈတႅၵ်ႈယဝ်ႉၼႆလႄႈ ယွၼ်ႉပိူဝ်ႈၼၼ်ၼႆႉ တၵႃႇႁဝ်းၶဝ်ၵေႃႈ ၼင်ႇႁိုဝ်ပေႃးတေလီလိူဝ်သေဢွၼ် တွၼ်းလိူဝ်သေၵဝ်ႇ ၵေႃႈသမ်ႉလိူၵ်ႈဝၼ်းလိူၵ်ႈမိူဝ်ႈၼေႃႈ။ တီႈတႄႉ ၵၢၼ်တၢင်းလီတႄႉ လူဝ်ႇၼႅတ်ႈဝႆးဝႆးဝႃႈ ယႃႇပေထိူင်းဝႃႈ။ ၵမ်းမိူဝ်ႈၽုၵ်ႈဢဝ်မိူဝ်ႈႁိုဝ်း မိူဝ်ႈႁိုဝ်းဢဝ်မိူဝ်ႈၼိုင်ႈ မၼ်းယဝ်ႉဢီႈပွၵ်ႈၵၼ်ၼေႃႈ။ ၵၢၼ်တၢင်းလီၼႆႉ လူဝ်ႇၼႅတ်ႈ လူဝ်ႇဝႆးၵမ်းလဵဝ်။ ၵူၼ်းႁဵတ်းၵၢၼ်လီၼႆႉ ယႃႇပေၵူဝ်ဝႃႈ ႁဵတ်းၵၢၼ်လီၼႆႉ လူဝ်ႇႁတ်းႁတ်းဝႃႈ။ ပွင်ႇဝႃႈ တၵႃႇႁဝ်းဢမ်ႇၵူဝ်ဝႃႈ ပေႃးပဵၼ်မႃးလူး ဝၼ်းမိူဝ်ႈၼႆႉၵေႃႈ ႁဝ်းၵေႃႈသွၼ်းၵႂႃႇဢဝ်ၼေႃႈ။ တင်းမွၵ်ႈ 3-4 ဝၼ်းၵေႃႈ ႁဝ်းတေလႆႈႁၼ်ႁုၼ်ႇႁၢင်ႈၽြႃးႁဝ်းဢွၵ်ႇမႃး။ တွင်းဝႃႈ ၵၢၼ်တၢင်းလီၼႆႉ ယႃႇပေၵူဝ်ဝႃႈ၊ ၵၢၼ်တၢင်းလီၼႆႉ ယႃႇပေၵၢၼ်ႉဝႃႈ၊ ၵၢၼ်တၢင်းလီၼႆႉ ယႃႇပေၶၢၼ်ႉဝႃႈ၊ ၵၢၼ်တၢင်းလီၼႆႉ ယႃႇပေလိုမ်းဝႃႈ၊ ၵၢၼ်တၢင်းလီၼႆႉ ယႃႇပေဢၢႆဝႃႈ၊ ၵၢၼ်တၢင်းလီၼႆႉ ယႃႇပေထိူင်းဝႃႈ။ ပေႃးၶႂ်ႈႁဵတ်း ႁဵတ်းၵမ်းလဵဝ်။ ၵၢၼ်တၢင်းလီၼၼ်ႉလူး တေလႆႈမီးငိုၼ်းၶမ်းလႆႈႁဵတ်းႁႃႉၼႆ ဢမ်ႇၸႂ်ႈၼင်ႇၵဝ်ႇဝႃႈ။ တၵႃႇႁဝ်းၶဝ်ဝႃႈ ဢၼ်ႁဝ်းယူႇႁေႃယူႇႁိူၼ်းၼၼ်ႉ ႁဝ်းဢမ်ႇပဵၼ်လႆႈ ႁဝ်းဢမ်ႇၸၢင်ႈမႃး တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉဢႃ သူပ်းငၢပ်ႈငၢပ်ႈယူႇ ဢမ်ႇၸၢင်ႈမႃးၼႆၵေႃႈ ၸၢင်ႈမီး။ ႁဝ်းလႆႈငိၼ်းၶၢဝ်ႇ သတၢင်းၸိုဝ်ႈသဵင်ဝႃႈ ဢေႃႈ မိူဝ်ႈလဵဝ်ၼႆႉ ပိူၼ်ႈတေမႃးလေႃႇႁုၼ်ႇႁၢင်ႈပုတ်ႉထၶမ်းၽြႃးပဵၼ်ၸဝ်ႈဝႃႈ ႁဝ်းပေႉႁူမ်ၸူမ်း ပေႉမီးၸႂ် ႁူမ်ႁူမ်ၸူမ်းၸူမ်းၼႃႇႁေ ၵႃႈၸူဝ်ႈဢၼ်ႁဝ်းၵိူတ်ႇမႃးပဵၼ်ၽဝၵူၼ်း ႁဝ်းဢမ်ႇပႆႇယၢမ်ႈႁူႉယၢမ်ႈႁၼ်မႃးႁေပွၵ်ႈ ဢၼ်ဝႃႈလေႃႇၽြႃးလႄႈ ႁႂ်ႈမၼ်းပေႃးယဝ်ႉ ၼႂ်းဝၼ်းသွင်ဝၼ်းၼႆႉၵေႃႈ ပဵၼ်ဢၼ်လီႁူမ်ႁူမ်ၸူမ်းၸူမ်းတႄႉၼႆၵေႃႈ ပိူၼ်ႈႁွင်ႉဝႃႈ မၼေႃးၵုသူဝ်ႇ ၼႃႇ။ ဢၼ်ၼႆႉ ပေႃးႁဝ်းမေႃဢဝ်ၼႂ်းၵုသူဝ်ႇၼႆႉ မၼ်းၸႂ်ႈဝႃႈ ပေႃးပိူၼ်ႈႁဵတ်းမႃးၼႆ ႁဝ်းသမ်ႉဢမ်ႇမေႃ မီးၸႂ်ႁူမ်ၸူမ်းၸွမ်းပိူၼ်ႈၼႆ မၼ်းပဵၼ်ဢၵုသူဝ်ႇပႅတ်ႈဢႃႈ။ ယူႇႁိူၼ်းၵေႃႈ ထၢင်ႇဝႃႈတေပဵၼ်ၵုသူဝ်ႇ မၼ်းပဵၼ်ဢၵုသူဝ်ႇ မၼ်းပေႃးၶႅမ်ႉၼင်ႇၵဝ်ႇၼႃႇ။ ၵၢၼ်ၵုသူဝ်ႇၼႆႉ ပေႃးႁဝ်းဝူၼ်ႉလွင်ႈလီ ဢၼုမေႃးတၼႃႇ မုတိတႃႇ ႁူမ်ၸူမ်း ပိူၼ်ႈႁဵတ်းလီ လႆႈႁဵတ်းလႆႈသၢင်ႈမႃး ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ပုၼ်ႈတႃႇၸိူဝ်ႉၶိူဝ်း ပုၼ်ႈတႃႇဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ၵိုင်ႇထိုၵ်း ၵိုင်ႇဝႆႈ ၵိုင်ႇသႃၼႃႇၼႆလႄႈ ဢၼ်ၼႆႉ ၵႃႈၸူဝ်ႈဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢၼ်ႁဝ်းတေလႆႈမႃး လေႃႇႁုၼ်ႇႁၢင်ႈပုတ်ႉထၶမ်းၽြႃးပဵၼ်ၸဝ်ႈ ဢဝ်ဝႃႇဢဝ်ႁႅင်း ဢဝ်ဢၼ်ၵႃႈလႆႈပွင်ပဵၼ်လႄႈ မႃးႁဵတ်းၼႆၵေႃႈ မၼ်းၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇၼေႃႈ။ တၵႃႇၶဝ်ဝႃႈ ႁဝ်းၵေႃႈဢမ်ႇပႆႇယၢမ်ႈႁဵတ်းယၢမ်ႈႁၼ်တူၺ်းလူးၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ လႆႈဝႃႈ ၵၢမ်ႇမိူဝ်ႈႁဝ်းယင်းတိုၵ်ႉမီးဢသၢၵ်ႈသၢႆၸႂ်ၼႆႉ ၵၢမ်ႇႁဝ်းလီၵၼ်ၵူႈၵေႃႉၼၼ်ႉၵေႃႈ ၵွပ်ႈပိူဝ်ႈၼၼ် ပေႃးႁဝ်းမေႃပဵၼ်ၵုသူဝ်ႇၼႆၵေႃႈ ႁဝ်းမီးၸေႇတၼႃႇႁူမ်ၸူမ်းၸွမ်းၼႆၵေႃႈ ပဵၼ်မၼေႃးၵုသူဝ်ႇ။ ပေႃးဝႃႈၸီႇၵုသူဝ်ႇၼႆ တူဝ်ႁဝ်းဢမ်ႇပဵၼ်လႆႈ ဢမ်ႇမႃးလႆႈသေတႃႉၼႆၵေႃႈ ႁဝ်းသမ်ႉမေႃမွၵ်ႇလုၵ်ႈမွၵ်ႇလၢၼ် မိူၼ်ၼင်ႇပိူၼ်ႈႁွင်ႉ မေႃၵႂႃႇမိူၼ်ပွၵ်ႇႁဝ်းၶဝ် ၽိတ်ႈပၢင်းဝၢၼ်ႈၼႆႉဝၢၼ်ႈၼၼ်ႉၼၼ်ႉ ဢၼ်ၼၼ်ႉမၼ်းပဵၼ်ၼႃႈတီႈႁဝ်းလူဝ်ႇၽိတ်ႈပၢင်း။ ပိူၼ်ႈတေမႃးဢမ်ႇမႃးတႄႉၵေႃႈ မၼ်းယဝ်ႉတီႈပိူၼ်ႈ။ ဢၼ်ၼႆႉမၼ်းပဵၼ်လွင်ႈၵၢၼ်ႁဝ်းယဝ်ႉယဝ်ႉ။ ဢၼ်ၼႆႉပွင်ႇဝႃႈ ႁဝ်းမီးၸေႇတၼႃႇ ယိူၼ်ႉဝၢင်းဝႆႉၵၢၼ်သုၼ်ႇတူဝ်ၸဝ်ႈၵဝ်ႇဝႆႉလႄႈ ဢဝ်လွင်ႈတၢင်းၵၢၼ်သႃႇသၼႃႇ ပဵၼ်ႁူဝ်ပိုင်းငဝ်ႈမၼ်းၼႆလႄႈ ႁဵတ်းၸိူင်ႉၼႆလႄႈ ဢူတ်းယၢပ်ႇတုၵ်ႉၶၶၢၼ်ၸႂ်လႄႈ လႆႈၵႂႃႇၽိတ်ႈပၢင်းမႃး လႆႈၵႂႃႇမွၵ်ႇၵၢဝ်ႇမႃးၼႆၵေႃႈ ပဵၼ်မၼေႃးဝၸီႇၵုသူဝ်ႇၼၼ်ႉ။ ၵေႃႈၼႆ သၢမ်မႃးၼႆႉ ၵႃႇယၵုသူဝ်ႇ မိူၼ်ၼင်ႇတၵႃႇႁဝ်းၶဝ် ဢွၼ်ၵၼ်မႃးႁဵတ်းၼႆႉ ႁၢင်ႈႁႅၼ်းမႃးတႄႉ ၵေႃႈဢမ်ႇၸႂ်ႈလၢႆဝၼ်းၼုမ်ႇၼၼ်ႉ ႁဝ်းႁၢင်ႈႁႅၼ်းၵၼ်မႃးၵႃႈၸူဝ်ႈ တေပဵၼ်မႃးၸိူင်ႉၼႆၵေႃႈ တၵႃႇႁဝ်းၶဝ် သမ်ႉတေလႆႈထုၺ်ႇလီၼႄ သမ်ႉတေလႆႈမီးၽႂ်ဢွၼ်ႁူဝ်တူဝ်ၼႃႈ ၽႂ်တေလူႇမႃးဢုတ်ႇၵႃႈႁိုဝ် ပိရမေႇၵႃႈႁိုဝ် ၼမ်ႉမၼ်းဢီႈသင် တေလႆႈႁဵတ်းႁၢင်ႈႁႅၼ်းဝႆႉၸိူင်ႉႁိုဝ် ၵႃႇလသမႃး တေလႆႈႁဵတ်းၸိူင်ႉႁိုဝ်ၼႆ တၵႃႇႁဝ်းၶဝ်ၵေႃႈ ပေႃးႁၢင်ႈႁႅၼ်းဝႆႉၼႃႇ မၼ်းဢမ်ႇၸႂ်ႈဝၼ်းသွင်ဝၼ်းလႄႈတေယဝ်ႉ။ ၵွပ်ႈပိူဝ်ႈၼၼ် ႁဝ်းဢမ်ႇမီးငိုၼ်းမီးၶမ်း ၵူၺ်းၵႃႈ ႁဝ်းမီးႁႅင်းတႃႇတေမႃးႁဵတ်းယူႇၼႆၵေႃႈ ပိူၼ်ႈဝႃႈသင်ႁဝ်းၼင်ႇၵဝ်ႇ။ တၵႃႇႁဝ်းၶဝ် ယင်းဢမ်ႇဝႃႈၶၢၼ်းၵၼ်မိူဝ်ႈ ႁိူၼ်းၼႆႉ တေလႆႈသႂ်ႇ 50,000 တေလႆႈသႂ်ႇ 100,000 ၼႆ ဢမ်ႇဝႃႈၼေႃႈ။ ဢၼ်ၼၼ်ႉပွင်ႇဝႃႈ ဢၼ်ၼၼ်ႉ ဢဝ်တၢမ်ၸေႇတၼႃႇမၼ်းဝႃႈဝႃႈ ဢမ်ႇၸႂ်ႈဢဝ်ဢမိင်ႉဝႃႈၼႃႇ။ ဢမ်ႇလူဝ်ႇဢမ်ႇလႆႈၼႆတႄႉ ဢဝ်ဢမိင်ႉၶုၼ်ဝႃႈတႄႉ ဢမ်ႇၶႅမ်ႉၼင်ႇၵဝ်ႇၼေႃႈ။ မၼ်းတေပဵၼ်ၵုသူဝ်ႇၼၼ်ႉၼႃႇ။ လႄႈၵေႃႈ ပိူဝ်ႈၼၼ် ၵႃႇယၵုသူဝ်ႇ တၵႃႇႁဝ်းၶဝ်ၵေႃႈ တဵမ်ထူၼ်ႈၼႃႇ။ မၢင်ၵေႃႉ မီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း ဢၼ်ႁဝ်းလႆႈလူႇလႆႈတၢၼ်း ၼႆၵေႃႈ မၼ်းၵေႃႈပဵၼ်ဢုတ်ႉၸႃႇ ဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉၼႆၵေႃႈ မၼ်းၵေႃႈပဵၼ်ၵုသူဝ်ႇၼင်ႇၵဝ်ႇ။ ၵူၺ်းၵႃႈ တီႈတႄႉတႄႉမၼ်း ၵုသူဝ်ႇဢၼ်ဝႃႈၼၼ်ႉ ပေႃးမေႃဢဝ်ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ လူဝ်ႇမီးငိုၼ်းၶမ်းၼမ်လႄႈ ၵေႃႈဝႃႈပဵၼ်ၵုသူဝ်ႇ ဢမ်ႇၸႂ်ႈဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးဢွၼ်ၵၼ် သွၼ်းလေႃႇႁုၼ်ႇႁၢင်ႈ ပုတ်ႉထၵမ်ႇၽြႃးပဵၼ်ၸဝ်ႈ ဢမ်ႇတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၵႃႈၸူဝ်ႈတေလႆႈမႃးသွၼ်း ၵႃႈၸူဝ်ႈတေၵႂႃႇတီႈမႃး တေၵႂႃႇတီႈပဵၼ်တီႈမႃးၼၼ်ႉ ပဵၼ်ဢၼ်ယၢပ်ႇယဵၼ်းၶဵၼ်ၸႂ်တႄႉတႄႉဝႃႈ။ ၵွပ်ႈပိူဝ်ႈၼၼ် ၼႂ်းမိူဝ်ႈႁဝ်းယင်းဢမ်ႇပႆႇထိုင် လွၼ်ႉတြႃးၼၼ်ႉၼႆၵေႃႈ ၸဝ်ႈႁဝ်းတေလႆႈၶႆႈပိုၼ်းဢီႈဢွၼ်ႇဢီႈၼိုင်ႈ ၼႄတၵႃႇႁဝ်းၶဝ်ၼေႃႈ။ တၵႃႇႁဝ်းၶဝ် ယူႇၼႂ်းဝၢၼ်ႈၼႂ်းမိူင်းၼႆႉၵေႃႈ တေဢမ်ႇႁူႉပိုၼ်းတၵႃႇႁဝ်းၶဝ် ယူႇတီႈၼႆႈ ယၢင်ႇဝၢၼ်ႈႁဝ်းမိူင်းႁဝ်းၼႆႉ မၼ်းတိုၼ်းပဵၼ်ၸိူင်ႉၼႆႁႃႉ၊ ႁဵတ်းသင်လႄႈ ပိူၼ်ႈသမ်ႉၶိုၼ်ႈ လႄႈႁဝ်းသမ်ႉၵႄႇလူင်းတိၵ်းတိၵ်းလႃႇ။ တၵႃႇႁဝ်းၶဝ် တေဝူၼ်ႉၸိူင်ႉၼႆ မၢင်ပွၵ်ႈၵေႃႈ ဝူၼ်ႉလိုၵ်ႉလိုၵ်ႉမႃးၵေႃႈ ၸႂ်ၼႆႉ ပေႃးႁၢႆၵႂႃႇ ပဵၼ်ၵမ်းပဵၼ်ၵမ်းဢႃႈၼေႃႈ။ တီႈတႄႉ မၼ်းဢမ်ႇၸႂ်ႈမိူဝ်ႈၵဝ်ႇ မိူဝ်ႈပူၼ်ႉမႃး လၢႆႁဵင်ပီ 1,200 ပီ 1,000 ပီမႃးၼၼ်ႉ ၼႂ်းၸဝ်ႈမိူင်းတၢင်းတႂ်ႈ ၸဝ်ႈမိူင်းတၢင်းၼိူဝ်ၼႆႉ ဝၢၼ်ႈမိူင်းၵိုၼ်းယႂ်ႇၼႃႇ။ ၵူၼ်းၼႆႉၵိုၼ်းၼႃႇ တီႈၼႆႈၼႆႉ။ ၵွပ်ႈပိူဝ်ႈသင်ၼႆ ပဵၼ်လုၵ်ႈၶုၼ်ႁေႃၶမ်း ၽယႃးဝွင်ႉၼႆႉ၊ ၽယႃးဝွင်ႉၼႆႉ လုၵ်ႉတီႈဢဝ်တၢင်းမိူင်းၶႄႇ တင်ႈတႄႇမိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၽႃႉ လုၵ်ႉတီႈမိူင်းၶႄႇ တၢင်းၼိူဝ်လွႆႁိမဝုၼ်ႇတႃႇမႃး ႁဝ်းၼႆႉ သူင်မႃးယဝ်ႉၼႆၵေႃႈ ၵေႃႈၼႆႉပဵၼ်ၸိူင်ႉႁိုဝ်ၼႆၼႆႉ မၼ်းၵတ်ႉၶႅၼ်ႇၸိူင်ႉႁိုဝ်ၼႆ မိူဝ်ႈၶၢဝ်းယၢမ်းၼၼ်ႉၼႃႇ မီးသဵၼ်ႈတၢင်းၵႂႃႇ မိူင်းၼႆႉ ၽၢႆႇၼႆႉ ၽၢႆႇတၢင်းပုၼ်ႉ မၼ်းပဵၼ်ၸဝ်ႈမိူင်းတၢင်းၼိူဝ်၊ ဢၼ်ၼႆႉပဵၼ်ၸဝ်ႈမိူင်းတၢင်းတႂ်ႈ။ တီႈတႄႉမၼ်းဢမ်ႇၸႂ်ႈ၊ ၽၢႆႇတၢင်းဢွၵ်ႇၼႆႉ ၽၢႆႇတၢင်းဢွၵ်ႇၼႆႉ မၼ်းတေပဵၼ်ပေႃႈၶဝ်ယူႇ၊ ၽၢႆႇတၢင်းတူၵ်းၼႆႉ မၼ်းတေပဵၼ်လုၵ်ႈၶဝ်ယူႇ။ သွင်ၽၢၵ်ႇတီႈၶဝ်ဝႅၵ်ႇၵၼ်ဝႆႉၼၼ်ႉၼႃႇ မၼ်းသမ်ႉပဵၼ်လွင်ႈတၢင်းၸိူင်ႉႁိုဝ်။ မီးဝၼ်းၼိုင်ႈဝႃႈ မိူဝ်ႈၵူႈပွၵ်ႈပွၵ်ႈၼႆႉ မၼ်း ၵူၼ်းမိူဝ်ႈၵူႈပွၵ်ႈပွၵ်ႈၼႆႉ မၼ်းလုတ်ႇလႅၼ်းယႃႈ၊ လႅၼ်းယႃႈၼႆႉ မၼ်းမိူၼ်မိူဝ်ႈလဵဝ်။ ပေႃးၵႄႇၼႆႉ မၼ်းတေမီးမွၵ်ႇမဵဝ်းၼိုင်ႈဢႃႈ၊ ၶဝ်တၢၵ်ႇႁႅင်ႈဢႃႈ၊ ပေႃးဝႃႈမၼ်းၵႄႇၼႆႉၵေႃႈ ယႂ်ႇမႃးၶႃႈၼႆႉဢႃႈ၊ ပေႃးယႂ်ႇမႃးၵေႃႈ လုတ်ႇ မၼ်းလုတ်ႇမိူၼ်ႁဝ်းၸိူင်ႉၼႆ ၼင်ႈၶႃၸိူင်ႉၼႆလီလီၵေႃႈ လုတ်ႇၸိူင်ႉၼႆ လုတ်ႇမွၵ်ႇမွၵ်ႇၵၼ်ၼႆ တိုၼ်းသဵင်ၵွင်ၼႆ တိုၼ်းသဵင်မွင်းၼႆၵေႃႈ တိုၼ်းဢၼ်မၼ်းလုတ်ႇယႃႈၼႆႉ မၼ်းၶဝ်ႈၵၼ်ၼႃႇ။ ၵေႃႈၼႆ မၼ်းဝူၼ်ႉမႃး ၵေႃႈတေတႅမ်ႈၵႂၢမ်းၶႅမ်ႉၶႅမ်ႉၵွၼ်ႇၼႆ။ ပေႃးဝႃႈမၼ်းတႅမ်ႈၵႂၢမ်းဢွၵ်ႇမႃးယဝ်ႉ တိုၼ်းသဵင်ဢၼ်လုတ်ႇသီႇလိၵ်ႈမၼ်းၼႆ တိုၼ်းသဵင်ၵွင်သဵင်မွင်းၼႆၵေႃႈ မၼ်းတႅမ်ႈၵႂၢမ်းဢွၵ်ႇမႃးယဝ်ႉၼႆၵေႃႈ တေလႆႈမီးလုၵ်ႈယိင်းလုၵ်ႈၸၢႆးမၼ်းၼၼ်ႉ မႃးၽိုၵ်းသွၼ်ဢဝ် ၶိုဝ်းလုၵ်ႈယိင်းလုၵ်ႈၸၢႆးမၼ်းၵႃႈၽွၼ်ႉ။ ၵူႈပွၵ်ႈပွၵ်ႈၼႆႉ ပိူၼ်ႈၵႃႈၼႆႉ မၼ်းမိူၼ်မိူဝ်ႈလဵဝ်၊ မိူဝ်ႈလဵဝ်ၼႆႉ ယူႇၼိူဝ်ၵေႃႈ ၶႅင်ၵလႃးငၵ်းၼႃႇ ႁွင်ႉၽဵင်းႁွင်ႉၵႂၢမ်းၵၼ်ၼေႃႈ။ ဝေႇလႃႇမိူဝ်ႈၵူႈပွၵ်ႈပွၵ်ႈၼႆႉ ပေႃးပိူၼ်ႈၵႃႈ ပေႃးဝႃႈမၼ်းပဵၼ်ၽဵင်းၵႃႈၼႆၵေႃႈ ပိူၼ်ႈၵေႃႈၵႂႃႇပဵၼ်ၵၼ် ပဵၼ်မူႇပဵၼ်ၽုင်ဢႃႈ ၼႃႇ ၵႃႈပဵၼ်ပၢၵ်ႇပဵၼ်ႁဵင်ဢႃႈ ပဵၼ်မိုၼ်ႇပဵၼ်သႅၼ်ဢႃႈ ပိူၼ်ႈၵႃႈၵၼ်ၼႃႇ ၵႂႃႇပဵၼ်ၸုမ်းၸုမ်း ပိူၼ်ႈၵေႃႈပူႇၸႃႇ ထၢတ်ႈၸႅတ်ႈ ထၢတ်ႈၸႅတ်ႈ ထၢတ်ႈၼမ်ႉၸႅတ်ႈႁဝ်းၼႆႉ ပေႃးၼမ်ႉယၢင်ႇၵေႃႈ ထၢတ်ႈၼမ်ႉၸႅတ်ႈၼႆႉ မၼ်းမီးမူၺ်ႇတေႃႇ တီႈတႄႉမၼ်းၵိုၼ်းလိူဝ်ၼၼ်ႉၼႃႇ ပေႃးၶုတ်းတူၺ်းၼႆ တၢင်းတႂ်ႈမၼ်းမီးၼမ်ၼႃႇၼႃႇ။ တၢင်းၼႂ်းမိူင်းၼႆႉၵေႃႈ မိူၼ်ၵၼ်ၼႃႇ၊ ပေႃးတၵႃႇၶဝ်ၶုတ်းၵႂႃႇ မၼ်းတေမီးၶိူဝ်း မၼ်းတေမီးမိူင်းၵဝ်ႇဝၢၼ်ႈၵဝ်ႇဝႆႉဢႃႈ၊ ပေႃးၶုတ်းၶဝ်ႈၵႂႃႇလိုၵ်ႉလိုၵ်ႉၼႃႇ ၵွပ်ႈပိူဝ်ႈမၼ်းပူၼ်ႉမႃးႁိုင်ၼႃႇလႄႈ ၽႅၼ်ႇလိၼ်ၼႆႉ မၼ်းတိၵ်းဝႆႉမူတ်းဢႃႈ။ မၼ်းပဵၼ်တီႈၸဝ်ႈမိူင်း ပဵၼ်တီႈၶုၼ်ႁေႃၶမ်းၶဝ်ယူႇဢႃႈ တီႈၼၼ်ႈ ႁိူဝ်ႈပိူင်သႂ်ၼႃႇ မိူဝ်ႈၵူႈပွၵ်ႈၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ။ ၵွပ်ႈပိူဝ်ႈၼၼ် မၼ်းတႅမ်ႈၵႂၢမ်းဢွၵ်ႇမႃးယဝ်ႉၼႆႉ ၼႂ်းၸိုဝ်ႈသဵင်လိုဝ်းလင်ၼႃႇ ၼႂ်းဢေးသျႃးႁဝ်းၼႆႉ တီႈၼႆႈၼႆႉ ပဵၼ်တီႈမေႃၵႂၢမ်း ပေႃးဝႃႈလွင်ႈၶပ်းၽဵင်းၶပ်းၵႂၢမ်းၵေႃႈ ပဵၼ်ၼမ်ႇပၢတ်ႈၼိုင်ႈ၊ လွင်ႈၵႃႈလွင်ႈၽွၼ်ႉၵေႃႈ ပဵၼ်ၼမ်ႇပၢတ်ႈၼိုင်ႈ၊ ၸိုဝ်ႈသဵင်လိုဝ်းလင်ၵႂႃႇႁွတ်ႈထိုင် မိူင်းထႆး။ မိူင်းထႆး မိူဝ်ႈၵူႈပွၵ်ႈၼႆႉ ဢမ်ႇၸႂ်ႈထႆး၊ မၼ်းပဵၼ်ၽယႃးဢၢင်ႇဝႃႉ ပဵၼ်မွၼ်းၶဝ် ပဵၼ်ဝႃႉၶဝ်ဢုပ်ႉပိူင်ႇ။ ၵေႃႈၼႆ ၶုၼ်ႁေႃၶမ်းဢၢင်ႇဝႃႉၼႆႉ သမ်ႉယိၼ်းၶၢဝ်ႇ ၶုၼ်ႁေႃၶမ်းဝႃႉ ၶုၼ်ႁေႃၶမ်းမွၼ်းၼၼ်ႉ ယိၼ်းၶၢဝ်ႇဝႃႈ ၵွပ်ႈပိူဝ်ႈၸိုဝ်ႈသဵင် ဢသတၢင်းလိုဝ်းလင်လႄႈ ၸင်ႇတေသႂ်ႇလိၵ်ႈယွၼ်းမႃးတီႈၶုၼ်ႁေႃၶမ်းတီႈၼႆႈ။ ပဵၼ်ႁိုဝ်ၵေႃႈယဝ်ႉဢႃႈ ၶိုဝ်းၵူၼ်းဢၼ်ၵတ်ႉၵတ်ႉၶႅၼ်ႇၶႅၼ်ႇ ပေႃးပဵၼ်ၵူၼ်းယိင်းၵေႃႈ ဢဝ်ဢၼ်ႁၢင်ႈလီလီမႃး ဢၼ်မေႃၵႃႈမေႃၽွၼ်ႉ၊ ပေႃးပဵၼ်ၵူၼ်းၸၢႆးၼႆၵေႃႈ ဢဝ်ဢၼ်ႁၢင်ႈလဝ်းမႃး ဢၼ်မေႃၵႃႈမေႃၽွၼ်ႉ။ ဢဝ်မႃးၵႃႈ ႁဝ်းၶႂ်ႈႁၼ်ၼႃႇၼႆဝႃႈ၊ ၸိုဝ်ႈသဵင်လိုဝ်းလင်ၼႃႇၼႆဝႃႈ။ ၵေႃႈၼႆၵေႃႈ ပေႃးမၼ်းဝူၼ်ႉဢႃႈ ပေႃးတေဢဝ်လုၵ်ႈၸၢႆးမိူဝ်း မၼ်းတေဢမ်ႇသၢင်ႇထုၵ်ႇ။ ပေႃးမၼ်းဢဝ်လုၵ်ႈၸၢႆးမိူဝ်း ပေႃးမၼ်းၵႂႃႇၵႃႈၵႂႃႇၽွၼ်ႉဢဝ်ၼႆၼႆႉ ဢၼ်ၸႃႉပဵၼ်ၼၢင်းၸုမ်းမၼ်းၼႆႉ မၼ်းတေမႃးၸိူၵ်ႈလုၵ်ႈၸၢႆးမူတ်းဢႃႈ။ ၵမ်းလိုၼ်းသုတ်းမႃး ပိူၼ်ႈတေႁႅမ်လုၵ်ႈၸၢႆးမၼ်းတၢႆ။ ပေႃးၸိူင်ႉၼၼ်ၼႆ လိူဝ်သေဝႃႈ ဢဝ်လုၵ်ႈယိင်းမၼ်းမိူဝ်းၵႃႈ။ ၵေႃႈၼႆ ပေႃးလုၵ်ႈယိင်းမၼ်းမိူဝ်းယဝ်ႉၼႆ ပေႃးမၼ်းၵႂႃႇၵႃႈၵႂႃႇၽွၼ်ႉယဝ်ႉၼႆ ၵႂႃႇပဵၼ်တႅဝ်း ပဵၼ်တႅဝ်း ဢဝ်ၵႃႈမႃးၵူႈပွၵ်ႈပွၵ်ႈၼႆ မၼ်းမိူၼ်မိူဝ်ႈလဵဝ်။ ပေႃးဝႃႈ တိုၼ်းသဵင်ၵွင်ဢေႈ တိုၼ်းသဵင်ၽဵင်းၵႂၢမ်းဢေႈ တိုၼ်းႁွင်ႉၵႂၢမ်းၸွမ်းမိူၼ်ၵလႃးၼၼ်ႉသေ ၵူၺ်းၵႃႈ မၼ်းဢမ်ႇၸႂ်ႈၵလႃး။ တိုၼ်းၵႃႈတိုၼ်းၽွၼ်ႉၸွမ်းဢေႈ ယဝ်ႉၵေႃႈ တိုၼ်းၵႃႈတိုၼ်းၽွၼ်ႉၸွမ်းဢေႈ တိုၼ်းႁွင်ႉၽဵင်းႁွင်ႉၵႂၢမ်းၸွမ်းဢေႈ တိုၼ်းၽဵင်းတိုၼ်းၵႂၢမ်း တိုၼ်းၵႃႈတိုၼ်းၽွၼ်ႉၵေႃႈ မၼ်းၵႂႃႇလၢႆးလဵဝ်ၵၼ်။ ပေႃးၵႂႃႇလၢႆးလဵဝ်ၵၼ်ၼႆ ၶုၼ်ႁေႃၶမ်းၼႆႉ ယူႇၼိူဝ်ႁေႃၼႆႉ ယိူၼ်ႉလႄႈ လူင်းမႃးၵႃႈၸွမ်း လူင်းမႃးၵႃႈၸွမ်းဢႃႈ။ ပေႃးလူင်းမႃးၵႃႈၸွမ်းယဝ်ႉၼႆၵေႃႈ ဢဝ်မၼ်းပဵၼ်ၼၢင်းၸုမ်းလူင်ပႅတ်ႈဢႃႈ။ ၵႃႈႁႃမႃးႁၼ်မႂ်ႇမႂ်ႇၵေႃႈလူး ဢဝ်ၼၢင်းပဵၼ်ၸုမ်းလူင် ဢၼ်ၸႃႉပဵၼ်ၼၢင်းၸုမ်းၼၼ်ႉၼႃႇ မၼ်းပေႃးၸႂ်ဢႃႈ။ ႁႃပႅတ်ႈ ႁႃပႅတ်ႈ တၢင်ႇပႅတ်ႈ ၵမ်းၼိုင်ႈသုတ်းမႃးလႄႈ သမ်ႉထွမ်ႇဢဝ်ၵႂၢမ်းတၢင်းၼႆႉလႄႈ လိုပ်ႈၼၢင်းၼႆႉပွၵ်ႈမႃးၶိုၼ်း။ ပေႃးလိုပ်ႈၼၢင်းၶုၼ်ႁေႃ ၼၢင်းဢၼ်လုၵ်ႈယိင်းၶုၼ်ႁေႃၶမ်းၼႆႉ ပွၵ်ႈမႃးၶိုၼ်းယဝ်ႉၼႆလႄႈ မၼ်းသမ်ႉၸပ်းတွင်ႉပႃးတွင်ႉဝႆႉ ထိုင်တီႈမၼ်းမႃးၵိူတ်ႇလႄႈ ၸဵပ်းၸႂ်ဝႆႉတီႈႁင်းမိူင်းၼၼ်ႉၼႆလႄႈ ၸင်ႇတေမႃးထမ်ႇမတႃႇဝႆႉ။ မၼ်းမီးတီႈလႂ်ၵေႃႈ ဢမ်ႇႁူႉ သြႃႇၵေႃႈ ဢမ်ႇႁၼ်လီၼႃႇ။ မၼ်းမီးဝႆႉတီႈလႂ်တီႈၼိုင်ႈ တီႈဢၼ်ၵုတ်းၸဝ်ႈၼၢင်းဢၼ်ၵႃႈႁၢင်ႈလီၼၼ်ႉၼႃႇ။ ၶႂ်ႈလိုမ်းမူတ်းယဝ်ႉၼင်ႇၵဝ်ႇ။ မၼ်းၵတ်ႉၶႅၼ်ႇဢဝ်ဢႃႈ လွင်ႈၵႃႈလွင်ႈၽွၼ်ႉ လွင်ႈႁွင်ႉၽဵင်းႁွင်ႉၵႂၢမ်းၼၼ်ႉၼႃႇ။ တၢၼ်ႇၼၼ်ႉၼေႃႈ တီႈဢၼ်ႁဝ်းၼႆႉ ဢမ်ႇငၢႆႈငၢႆႈၼႃႇ။ ဢႃႇယုလၢႆလႄႈ မိူဝ်ႈၸဝ်ႈသြႃႇၶဝ်ႈထမ်ႈၼႆႉ တေဢမ်ႇဢၢၼ်းမႃးၼင်ႇၵဝ်ႇ ပေႃးဢမ်ႇပႆ 15 ၶမ်ႈၼႆႉ ဢမ်ႇပႆႇဢွၵ်ႇၼႆႉ မၼ်းပဵၼ်လႆႈဢႃႈ။ မၼ်းၵေႃႈလႆႈႁၼ်လီဢႃႈ သဝၢင်ႇၸိူင်ႉၼၼ်ဝႆႉလႄႈ ႁဝ်းၵေႃႈသမ်ႉ ယၢမ်ႈပဵၼ်ပီႈပဵၼ်ၼွင်ႉၵၼ်မႃး။ ယၢမ်ႈ ၸဝ်ႈၵေႃႈယၢမ်ႈမႃးၵိူတ်ႇတီႈၼႆႈ ယၢမ်ႈပဵၼ်လုၵ်ႈၸၢႆးမၼ်းၸဝ်ႈမႃး။ ပဵၼ်ၵူၼ်းမေႃၵႃႈမေႃၽွၼ်ႉၼင်ႇၵဝ်ႇ။ ႁဝ်းၵေႃႈပဵၼ်ယၢမ်ႈပဵၼ်ၶုၼ်ၸၢႆး ပဵၼ်လုၵ်ႈမၢၼ်ႈၼင်ႇၵဝ်ႇ။ ပေႃးတေဝႃႈ ႁဝ်းယွင်ႇၼေႃႈ။ ၵမ်းၼႆႉ ႁဝ်းမႃးၶၢႆတြႃးၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ ႁေႃးတြႃးမႃးဢဝ် မႃးႁေႃးဢဝ်ငိုၼ်းတၵႃႇၶဝ် ဢမ်ႇၸႂ်ႈၼႃႇ။ ၵမ်းပိူၼ်ႈသမ်ႉတေဝႃႈ ၸဝ်ႈၼႆႉမႃးႁေႃးတြႃးဢဝ်ငိုၼ်းၵႄႈၼႆ ပိူၼ်ႈပွင်ႇဝႃႈၶၢႆတြႃး ဢမ်ႇၸႂ်ႈ။ ႁဝ်းတေဝႃႈၸိုဝ်ႈ ႁဝ်းတေဝႃႈ ပွၼ်ႈဢွၼ်ႇတွၼ်ႈဢိတ်းၼိုင်ႈၵႃႈ ၵမ်းဢၼ်ၶဝ်ဝႃႈ မိူဝ်ႈၵူႈပွၵ်ႈပွၵ်ႈၼၼ်ႉ ၵွပ်ႈပိူဝ်ႈမၼ်းႁၼ်မႃးလႄႈၵေႃႈ သမ်ႉၶိုၼ်းလဝ်ႈၼႄတၵႃႇၶဝ်ၵူၺ်းၼင်ႇၵဝ်ႇ။ ပေႃးႁဝ်းတေဝႃႈ လွင်ႈသိၼ်သီႇလၼႆႉ ၵႂၢမ်းၵႃႈၵႂၢမ်းဝွၵ်းၶဝ်ၼႆႉ ဝႃႈၸိူင်ႉလႃႇ ပႃႇၼႃႇတိပႃႇတႃႇ ယႃႇႁႂ်ႈၶႃႈတူဝ်ၸႂ်တၢႆ ဢသၢၵ်ႈပိူၼ်ႈ ထႃႈဝႃႈၵိူတ်ႇတၢႆပႆၸၢတ်ႈၼႃႈ ၸၵ်းလႆႈတူၵ်းမိူင်းၼရူၵ်ႈ ၵိူတ်ႇမႃးလႅဝ်ႉ ပိူၼ်ႈတေၶႃႈႁႅမ်ၵူႈၸၢတ်ႈၸၢတ်ႈ။ ၵူၺ်းၵႃႈ မၼ်းလီထွမ်ႇၵၼ်ၼႆဢႃႈ။ ဢတိၼ်ႇၼႃႇတႃႇၼႃႇ ပေႃးႁဝ်းမိူဝ်းလၵ်ႉၶူဝ်းၶွင်ပိူၼ်ႈ ဝၢႆးမႃး ႁဝ်းတူၵ်းၼႃးလၢႆ ၶိုၼ်ႈမႃးလႅဝ်ႉ ပိူၼ်ႈတေလၵ်ႉတေၸူၼ် ၵိူတ်ႇမႃးလႅဝ်ႉၵေႃႈ တေၽၢၼ်တေႃႇၸူဝ်ႈ ၼႆႉ မၼ်းၶႂ်ႈပႃးလိုဝ်ႈဢိတ်းဢႃႈ။ ၵူၺ်းၵႃႈ မၼ်းဢမ်ႇၸႂ်ႈလိုဝ်ႈ။ လိၵ်ႈၼႆႉ မၼ်းပဵၼ်မိူၼ်လိၵ်ႈယူၼ်းဝႆႉ၊ ဢမ်ႇၸႂ်ႈဝႃႈ မိူင်းယူၼ်းမႃးဢုပ်ႉ ဢမ်ႇၸႂ်ႈ။ မၼ်းပဵၼ်မိူင်းသိပ်းသွင်ပၼ်းၼႃးတင်းၼႆႉ ၵဝ်ႇၵႄႇလိူဝ်သေမိူင်းယူၼ်းတင်းဝႃႈ။ ၵႃႇမေႇသု မိတ်ႉသႃႇၸႃႇရႃႇ ၼၼ်ႉၼႃႇ၊ ယႃႇပေယႃႇၵဝ်ၽူဝ်ၵဝ်မေးပိူၼ်ႈ၊ ထိုင်မိူဝ်ႈႁဝ်းတၢႆပႆ ၸၢတ်ႈၼႃႈမႃး တေပႆတူၵ်းၼရူၵ်ႈၼႃးလၢႆ ၵိူတ်ႇမႃးလႅဝ်ႉ ထႃႈဝႃႈပဵၼ်ၽူႈၸၢႆးၼႃႇ ၸၵ်းမႃးပဵၼ်ၽူႈယိင်းၼႃႇ၊ ထႃႈဝႃႈပဵၼ်ၽူႈယိင်းလႅဝ်ႉ မီးၽူဝ်ၵေႃႈ ဢမ်ႇမိူၼ်ၸႂ်ၼၼ်ႉၼႃႇ။ မၼ်းၵႂႃႇပဵၼ်ဝၵ်ႉ ပဵၼ်ဝၵ်ႉဢႃႈ၊ မၼ်းမီးပႃးသဵင်ၵွင်သဵင်မွင်းၸွမ်းမႃး ၼႆႁဝ်းဝႃႈ ဝၢၵ်ႈလွင်ႈဢၼ်ၽဵင်းၵႂၢမ်းၶဝ် တီႈၶႃႈလၢတ်ႈၼၼ်ႉၵႃႈ။ သုရႃႇမေႇရယမၸ်ႉၸပမႃႇ လွင်ႈၵိၼ်သူႇယႃႈမဝ်းလဝ်ႈ ထႃႈတၢႆပႆလႅဝ်ႉ ပႆၵိူတ်ႇၵေႃႈ ပဵၼ်ၵူၼ်းလွင်ၵူၼ်းလိုမ်း၊ တၢႆပႆလႅဝ်ႉ တူၵ်းၼႃးလၢႆး ၵိူတ်ႇမႃးၽဝၸၢတ်ႈလႂ်ၵေႃႈ ပဵၼ်ၵူၼ်းယွင်ၵူၼ်းဝႃႈ။ မၼ်းလီထွမ်ႇၵၼ်ၼႆႉ ဢၼ်ၼႆႉတႄႉ မၼ်းလီထွမ်ႇသိတ်းၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈၼႆ တၵႃႇၶဝ်ၵၼ်ၼေႃႈ၊ တၵႃႇၶဝ် တေဢမ်ႇယၢမ်ႈယိၼ်းၼႆႉ။ ႁဝ်းဝႃႈ ၸိမ်းၵိူဝ်ႇတူၺ်းဢွၼ်တၢင်းၼေႃႈ၊ ၵွပ်ႈပိူဝ်ႈၸဝ်ႈႁၼ်ၼိမိတ်ႈဝႆႉၸိူင်ႉၼႆ သမ်ႉၶိုၼ်းႁူႉ ႁူႉၶိုၼ်းတၢင်းလင်ၶိုၼ်း။ ႁူႉယွၼ်ႉသင်လႃႇၼႆ လႆႈမႃးၸိမ်းမၢၵ်ႇၶၢမ်တၵႃႇၶဝ်ၼႆႉသေ ပေႃးတၵႃႇၶဝ်ၶႂ်ႈႁူႉ တၢင်းလင်ႁဝ်းပဵၼ်သင်မႃး ႁဝ်းယၢမ်ႈၵိူတ်ႇတီႈလႂ်မႃးႁႃႉၼႆ ၸိမ်းတူၺ်းမၢၵ်ႇၶၢမ် မၢၵ်ႇၵႅင်းၼၼ်ႉၼႃႇ။ ပေႃးၵႂႃႇႁၼ်မၢၵ်ႇၵႅင်း ႁဝ်းၶႂ်ႈၵိၼ်ဢႃႈ။ ပေႃးၵိၼ်မၢၵ်ႇၵႅင်းယဝ်ႉၼႆ သဵင်လီဢႃႈ လီဢၢမ်းၼႃႇ။ ၵူႈပွၵ်ႈၼႆႉ ၸဝ်ႈသြႃႇ ပေႃးဝႃႈဝၢႆးဝၼ်းၼၼ်ႉၼႆ ဢၼ်ၵဵဝ်ႇဢၼ်ၵိၼ်ၼႆႉ ဢမ်ႇၵိၼ်။ ဝႆႉပဵၼ်ယႃလႄႈ ႁဝ်းဢမ်ႇၸႂ်ႈၵိၼ် ႁႂ်ႈမၼ်းဢိမ်ႇတွင်ႉလူးၼႆၵႃႈ။ မိူဝ်ႈဝႃးၼႆႉ သူပ်းၸၢင်ၼႃႇလႄႈ မိူဝ်ႈဝႃး မိူဝ်ႈသိုၼ်းၼႃႇ မိူဝ်ႈဝႃးယဝ်ႉ မိူဝ်ႈဝႃးၼႆႉ သူပ်းၸၢင်ၵႂႃႇႁၼ်မၢၵ်ႇၵႅင်းၼႆ ဝိတ်ႉၵိၼ် ဢဝ်မႃးၸိမ်းၵိူဝ် ဢႃႈ မၼ်းဝၢၼ်ၼႃႇ။ ၵၢင်ၶိုၼ်းၼႆႉ မၼ်းတေၵႂႃႇၸႂ်ႈလႃႇ ၵႂႃႇႁၼ်ၶိုၼ်းမူတ်းယဝ်ႉၼႃႇ။ ႁဝ်းယၢမ်ႈပဵၼ်ၸိုဝ်ႈၸိုဝ်ႈမႃးၼႆႉ တီႈမိူင်းၼႆႉၼႃႇ ပဵၼ်ၸိုဝ်ႈမၼ်းပျႃးၼႆႉ ယႃႇသဝၢင်ႇမူတ်းမူတ်းဢႃႈ။ ၶိုၼ်းၼႃႇ ၵူၼ်းၼႆႉ ပေႃးပဵၼ်မူႇပဵၼ်ၽုင်ဝႆႉ ၸိုဝ်ႈသဵင်လိုဝ်းလင်ၼႃႇ ဢၼ်ႁွင်ႉၽဵင်းႁွင်ႉၵႂၢမ်း ဢၼ်ၵႃႈဢၼ်ၽွၼ်ႉၼႆႉ ပဵၼ်ၼမ်ႇပၢတ်ႈၼိုင်ႈဢႃႈ။ လုၵ်ႈၶုၼ် ၶေႃၶမ်းဝွင်ႇ ၶုၼ်ႁေႃၶမ်းဝွင်ႇ ပဵၼ်ၶုၼ် ပိူၼ်ႈႁွင်ႉၶုၼ်သႅင်ၸဝ်ႈၾႃႉ ၸဝ်ႈသိူဝ်ၶၢၼ်ႇၾႃႉၼၼ်ႉၼႃႇ။ ဢၼ်ၼႆႉ ႁဝ်းၵေႃႈ ငၢႆႈငၢႆႈၼင်ႇၵဝ်ႇၼႃႇ။ ႁဵတ်းသင်ၵေႃႈ လူဝ်ႇႁဵတ်းတႄႉတႄႉၼႃႇၼေႃႈ။ ဢမ်ႇၸၢင်ႈဝႃႈ ႁိူဝ်း ပေႃးၽြႃးပဵၼ်ၸဝ်ႈ ႁဝ်းပွင်ႉမႃးယဝ်ႉ ႁဝ်းႁဵတ်းမႃးယဝ်ႉၵေႃႈ မၼ်းတေဢွင်ႇမႃးယဝ်ႉ လုၵ်ႈလၢၼ်ႁဝ်းၵေႃႈၼေႃႈ။ ယႃႇပေၶၢၼ်ႉၼေႃႈ။ မီးလုၵ်ႈမီးလၢၼ် ယႃႇပေႁၵ်ႉပူၼ်ႉ။ ပေႃးလဵၵ်ႉလဵၵ်ႉမႃး လူဝ်ႇသူင်ႇ ႁဵၼ်းလိၵ်ႈ ႁဵၼ်းလိၵ်ႈ ႁဵၼ်းလၢႆးတိၵ်းတိၵ်း။ ဝၼ်းၼႃႈမႃးၵေႃႈ တေမီးမေႃၵႂၢမ်းမေႃ မၼ်းဢမ်ႇလီၼေႃႈ။ ပၼ်ႁႅင်းမေႃၵႂၢမ်းမေႃသင် တေတူၵ်းၼႃႈလၢႆးတိၵ်းတိၵ်းၵၼ်ၼေႃႈ။ တေႃႇမေႃတြႃးၵၼ်ၼေႃႈ။ ႁဝ်းၵေႃႈ ယၢမ်ႈပဵၼ်မႃးယဝ်ႉၼႃႇ ဢိမ်ႇမႃးဝႃႈ ၵမ်းဝႃႈလၢတ်ႈၵႂၢမ်း မိူဝ်ႈၵူႈပွၵ်ႈၼႆႉ သမ်ႉလီဢၢမ်းဢေႃႈ။ ႁဝ်းၵေႃႈ မိူဝ်ႈႁဝ်းတိုၵ်ႉ ပေႃးဢမ်ႇလၢတ်ႈဢၼ်ၼႆႉ ၽွင်ႈဝႃႈ တၵႃႇႁဝ်းၶဝ် သမ်ႉတေလူမ်းၶဝ်ႈဢွၵ်ႇတၢင်းတႃၼေႃႈ။ ပဵၼ်ၸိူင်ႉလႃႇၼႆ လီဢၢမ်းမဵဝ်းၼိုင်ႈ။ ဢုပ်ႇသၢဝ်ၼႆႉ ဢမ်ႇလူဝ်ႇလႆႈလၢတ်ႈၼမ် ၸဝ်ႈသြႃႇႁမ်ႉ မိူဝ်ႈတိုၵ်ႉပဵၼ်ဝၢဝ်ႇၼၼ်ႉၼႃႇ ႁဝ်းၵေႃႈ ယၢမ်ႈတႄႇၼႃႈႁိူၼ်းမႃးလူးၼေႃႈ။ ပေႃးႁွင်ႉၽဵင်းၼိုင်ႈ ၽူႈၵေႃႈလႆႈမေးၵမ်းလဵဝ်ဢႃႈ။ မႄႈလုၵ်ႈဢွၼ်ႇၶဝ်ၼႆႉၵေႃႈ ႁွင်ႉၽဵင်းၼိုင်ႈ ၽူႈၵေႃႈလႆႈမေးၵမ်းလဵဝ်ဢႃႈ။ ႁဝ်းတေယၢမ်ႈပဵၼ်သင်မႃး ပေႃးဢမ်ႇမႃးထိုင်တီႈမၢၵ်ႇမုင်ႈသုင်ၼႆႉ ဢမ်ႇႁူႉ တူဝ်ၸဝ်ႈၵဝ်ႇ ယၢမ်ႈပဵၼ်မေႃၵႂၢမ်း ယၢမ်ႈပဵၼ်မေႃၽွၼ်ႉမႃးဝႃႈၼႆ။ ယၢမ်ႈပဵၼ်လုၵ်ႈၸၢႆးၶုၼ်ႁေႃၶမ်းမိူင်းၼႆႉမႃးၼင်ႇၵဝ်ႇ။ လွင်ႈယိင်းႁဝ်းသမ်ႉၵႂႃႇ ပဵၼ်လုၵ်ႈၶုၼ်ႁေႃၶမ်းမႃးလႄႈ မႃးတၢႆပႅတ်ႈတီႈၼႆႈ။ တၢင်းႁၢင်ႈလီၼႆႉ ဢႃး လူဝ်ႇမၼ်းလီတူၺ်းၼႃႇ။ ႁၼ်ၼႆႉ ပေႃးဢမ်ႇၶႂ်ႈပွၵ်ႈ။ မၼ်းႁၼ်လႆႈၸိူင်ႉၼၼ်ၼႃႇ။ ၶႅမ်ႉၼႃႇ လီၶႅမ်ႉၼႃႇ။ ဢၼ်ၼႆႉၵေႃႉၼိုင်ႈဢႃႈ။ တႄႇတႃႇႁေႃတေႃႇႁိူၼ်းၼႆႉ မီးလုၵ်ႈသၢမ်သီႇၵေႃႉ သမ်ႉၼႃႈႁိူၼ်းလူႉ။ ပေႃးၼႃႈႁိူၼ်းလူႉယဝ်ႉၼႆ သမ်ႉၵႂႃႇ သမ်ႉပဵၼ်မေႃပေႇတၢင်ႇၼႃႇ။ ႁဝ်းၵေႃႈပဵၼ်ယၢမ်ႈပေႇတၢင်ႇလူး။ ဝိၸႃႇၸိူင်ႉၼႆၵေႃႈ လၢႆးဝိၸႃႇၸဝ်ႈသြႃႇ ၸဝ်ႈႁဝ်းယၢမ်ႈႁဵတ်းမႃး။ ဝိၸႃႇၵေႃႈမႃးၼင်ႇၵဝ်ႇ။ လႆႈႁၼ်ယူႇ ဢၼ်ႁဵတ်းသင် ပိူၼ်ႈႁွင်ႉ ၽူဝ်းၶွင် ၽူဝ်းမိၼ်းၶွင် ဢၼ်ၼၼ်ႉ ၶူၼ်ႁူဝ်ယၢဝ်းယၢဝ်းၼၼ်ႉ ပဵၼ်ယၢင်ႇၼၼ်။ ၶူၼ်ႁူဝ်ယၢဝ်းယၢဝ်းဢႃႈလႄႈ ႁၼ်ယူႇဢၼ်ၼၼ်ႉ။ ဢွၼ်တၢင်း မိူဝ်ႈၶဝ်ယင်းတိုၵ်ႉယူႇၼႆႉ ႁဝ်းယၢမ်ႈပဵၼ်တပႄး ယၢမ်ႈပဵၼ်တပႄးမၼ်းၸဝ်ႈမႃး။ ၵူၺ်းၵႃႈ ၶဝ်ဝႃႈၼႆႉ ဝိၸႃႇၼႆႉ ၶဝ်ဝႃႈ ပေႃးဝႃႈသူတွင်းပဵၼ်ပၸ်ႉၸေႇၵပုတ်ႉထၼႆႉ ပေႃးပဵၼ်ဝိၸႃႇၼႆႉ တေလႆႈပဵၼ်ပၸ်ႉၸေႇၵပုတ်ႉထဢၼ်လဵဝ်ၵူၺ်းဝႃႈ။ ပဵၼ်ၽြႃးပဵၼ်ၸဝ်ႈၵေႃႈဢမ်ႇလႆႈ၊ ပဵၼ်ရႁၼ်းတႃႇၵေႃႈဢမ်ႇလႆႈ။ ၵူၺ်းၵႃႈ ၸဝ်ႈသြႃႇသၢၼ်ၶတ်းမၼ်း မိူဝ်ႈတိုၵ်ႉပဵၼ်တပႄး မၼ်းဢမ်ႇၸႂ်ႈ လၢႆးၸဝ်ႈသွၼ်ၼႆႉ ၽိတ်းလႄႈၼႆဝႃႈ။ ဝၼ်းၼိုင်ႈမႃး ၵဝ်တေမႃးပဵၼ်ပေႃႈမႂ်း၊ ပေႃႈမႂ်းၼႆႉ ၸိုဝ်ႈလုင်းၼၢၼ်းသႂ်ပၢင်း ၼႆဝႃႈ ဝႃႈၸိူင်ႉၼႆဝႃႈ။ မႂ်းပႂ်ႉတူၺ်း ၵဝ်တေမႃးပဵၼ်ပေႃႈမႂ်း ၼႆဝႃႈ။ ပေႃးမႂ်းဢမ်ႇယုမ်ႇ ဝၼ်းၼိုင်ႈ မႂ်းတေႁၼ်ယူႇ ႁၼ်တႄႉ မႃးပဵၼ်ပေႃႈၸဝ်ႈသြႃႇ တၢႆယဝ်ႉ မႃးပဵၼ်ပေႃႈၸဝ်ႈသြႃႇ မႃးပဵၼ်ၼႆႉ ၸဝ်ႈသြႃႇတိုၼ်းဢမ်ႇယုမ်ႇဢႃႈ။ ႁဵတ်းတႄႉႁဵတ်းယူႇ လၢႆးမၼ်း ၵူၺ်းၵႃႈ ဢထိထၢၼ်ႇယူႇ ပေႃးဢၼ်တၵႃႇၶဝ်ယၢမ်ႈတူၵ်းမၢၵ်ႇၼပ်ႉၼၼ်ႉ ႁႂ်ႈသူးတွင်းလႆႈဝိၸႃႇၼႆႉ ၸဝ်ႈသြႃႇႁဝ်းယၢမ်ႈႁဵတ်းမႃး ႁဵတ်း 9 ဝၼ်းၵေႃႈ ထူပ်းၵမ်းလဵဝ် ဝိၸႃႇမီးတႄႉ။ ၵူၺ်းၵႃႈ ပေႃးလၢႆးဝိၸႃႇၼႆႉ ဢမ်ႇပဵၼ်ရႁၼ်းတႃႇ ဢမ်ႇပဵၼ်ဢရိယႃႇလႆႈ ယဝ်ႉၵေႃႈ ဢမ်ႇပဵၼ်ၽြႃးပဵၼ်ၸဝ်ႈလႆႈ တေလႆႈပဵၼ်ပၸ်ႉၸေႇၵပုတ်ႉထဝႃႈ။ ပၸ်ႉၸေႇၵပုတ်ႉထၼႆႉ တေလႆႈသၢင်ႈပႃႇရမီႇယူႇ သွင်ဢသင်ႇၶႆႇပၢႆသႅၼ်ၵမ်ႇၽႃႇ ထိုင်တီႈလႆႈၼိပ်ႉပၢၼ်ႇ မိူၼ်ၼင်ႇ တေႇဝတတ်ႉၶဝ် ဢၸႃႇတသၢတ်ႈၶဝ်ၼၼ်ႉၼႃႇ။ ဝေႇလႃႇၸဝ်ႈသြႃႇ မဵဝ်းၵႂႃႇၶတ်းၶဝ်ဢႃႈ မၼ်းပဵၼ်လႆႈ တီႈၵေႇသုတ်း ဢရိယႃႇတင်းပဵၼ်ၼႃႇ ပေႃးတေႁဵတ်းလၢႆးသူၼႆႉ ၵေႃႈဢမ်ႇၸွမ်းလႆႈၼႆၵႃႈ။ ပေႃးၸဝ်ႈသြႃႇႁဵတ်း မိူဝ်ႈတိုၵ်ႉပဵၼ်ၵူၼ်းႁိူၼ်းယူႇၼၼ်ႉ ဢၼ်ၼၼ်ႉၵေႃႈ တႃႇတေတႄႇၼႃႈႁိူၼ်းပွၵ်ႈထူၼ်ႈသွင်ၵေႃႈ ႁွင်ႉၽဵင်းထႅင်ႈၽုၵ်ႈၼိုင်ႈၼင်ႇၵဝ်ႇ။ ပေႃးႁဵတ်းႁွင်ႉၽဵင်းၵေႃႈ လႆႈမေးၵမ်းလဵဝ်ဢႃႈ။ ႁွင်ႉၽဵင်းၼိုင်ႈၽုၵ်ႈ လႆႈမေးၼိုင်ႈၵေႃႉ၊ ႁွင်ႉထႅင်ႈၽုၵ်ႈၼိုင်ႈ လႆႈသွင်ၵေႃႉ။ လီဢၢမ်းဝႆႉၵွၼ်ႇၼေႃႈ။ ဢၼ်ၼႆႉတႄႉ ဢၼ်ၼႆႉ ႁဝ်းဢဝ်တြႃးလၢတ်ႈၵႂႃႇ ႁဝ်းဝႃႈၼေႃႈ၊ မိူဝ်ႈပဵၼ်ၵူၼ်းၵေႃႈ ပဵၼ်ၵူၼ်းၼၼ်ႉၼႃႇ။ လီၵူဝ်ၼႃႇ ၵမ်းၼႆႉ မၢင်ပွၵ်ႈ ပေႃးတေၵႂႃႇလၢတ်ႈ ယွႆႈယၢတ်ႈယႅမ်ႉၼႆ ယူႇလႆႈ။ ၵမ်းမၢင်မဵဝ်း ၸဝ်ႈသြႃႇ ဢမ်ႇပေႃးၶႂ်ႈလၢတ်ႈ။ ပေႃးတၵႃႇ မႄႈဢွၵ်ႇၶဝ် ၽႂ်ၶႂ်ႈယဝ်ႉ ပေႃးမႃးဢုပ်ႇ ၶႂ်ႈၼၼ်ႉ ပေႃးလၢတ်ႈၵမ်းမၼ်း လႆႈၵူၼ်းၼႂ်းႁူမ်ႈ မၼ်းလႆႈ ယႃႉမၼ်းႁႅင်းၼႃႇ။ ပေႃးပဵၼ်ၸိူင်ႉၼၼ် ပေႃးၶဝ်ဢထိထၢၼ်ႇ 9 ဝၼ်းယဝ်ႉၼႆ မႃးမူတ်းဢႃႈ တၵႃႇၶဝ်ဝႃႈ ၶၢင်ႈၶိုၼ်း 12 ယွမ်း 5 မိၼိတ်ႉ ဢထိထၢၼ်ႇၸိုဝ်ႈ တင်ႈၵၼ် ၶၼ်ၶူးၼႆႉ ၵဝ်ႈၶၼ်ၼႃႇ။ မိူၼ်တၵႃႇႁဝ်းၶဝ်တင်ႈၼႆႉ ဢမ်ႇႁူႉဢထိပ်ႉပႄႇမၼ်းၼၼ်ႉၼႃႇ၊ ႁဵတ်းဢမ်ႇႁူႉ ႁဵတ်းယူႇဢမ်ႇႁူႉ ဢမ်ႇႁူႉသမ်ႉႁဵတ်းငိူဝ်ႈ။ ၵႂၢမ်းတႆးႁဝ်း ပႃႇလိႁွင်ႉ ဢဝိၸ်ႉၸႃႇဝႃႈ၊ ႁဵတ်းယူႇဢမ်ႇႁူႉသမ်ႉႁဵတ်း ႁဵတ်းငိူဝ်ႈဝႃႈ၊ မၼ်းပဵၼ်လၢႆးဝိၸႃႇ သႂ်ႇသၢမ်ၵွပ်ႈ ႁဵတ်းယူႇ ၵဝ်ႈၶူး ဢထိထၢၼ်ႇသိၼ်ပႅတ်ႇ တူၵ်းမၢၵ်ႇၼပ်ႉ။ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ၵုင်ႇတေႃႇၵူဝ်းပႃး။ ၵမ်းလိုၼ်းသုတ်းမႃးၵေႃႈ ဢရႁင်ႇတိတ်ႉထိ။ ပေႃးႁႂ်ႈမၼ်းၸပ်းၸပ်းတႄႉတႄႉၼႆႉ 2 ၸူဝ်ႈမူင်း။ ပေႃးမၼ်းပူၼ်ႉၵေႃႈ တဵင်ႇဢဝ်ၶိုၼ်းဢႃႈ၊ ပေႃးမၼ်းၽိတ်း တိမ်ႇလႂ်ႁႂ်ႈမၼ်းၽိတ်း တိမ်ႇႁႂ်ႈလႂ်မၼ်းယွပ်ႇ။ ပေႃးပဵၼ်ၸိူင်ႉၼၼ်ၼႆႉ ဝၼ်းလႂ်သီႇပွၵ်ႈၼႃႇ။ ပေႃးထိုင်ၶမ်ႈၶိုၼ်း ဝၼ်းထူၼ်ႈၵဝ်ႈမႃးယဝ်ႉၼႆၵေႃႈ မႃးၵႂႃႇ ၶဝ်ၸူၼ်းမိူဝ်းဢႅဝ်ႇတီႈလွႆႁိၼ်သဝ်မိူင်း မီးယူႇၼႃႇ။ ဝိၸႃႇၶဝ်ၼႆႉ မီး 400-500 ၼင်ႇၵဝ်ႇ၊ ၵူၼ်းယိင်းၵေႃႈမီး။ မၢင်ၵေႃႉၵေႃႈ ႁဵတ်းသႄးဝိၸႃႇ၊ မၢင်ၵေႃႉၵေႃႈ ႁဵတ်းပတႃးဝိၸႃႇ၊ မၢင်ၵေႃႉၵေႃႈ ႁဵတ်းဢိၼ်ႇဝိၸႃႇ၊ မၢင်ၵေႃႉၵေႃႈ ႁဵတ်းသမဝိၸႃႇ။ ၵေႃႈမိူၼ်ၼင်ႇၶဝ်ဝႄႈ ၶဝ်မိူဝ်းတူၺ်းသေ ထိုင်ၽူႈၽူႈၶွင် ၽူႈမိၼ်ၶွင်ၶဝ်ၼႆႉ တူၺ်းလႄႈ ၼႆဝႃႈ ဝိၸႃႇ။ ပေႃးတူၺ်းယဝ်ႉၼႆၵေႃႈ မိူဝ်ႈလဵဝ်ၼႆႉ 12 ယွမ်း 5 မိၼိတ်ႉလႄႈ ၼႆဝႃႈ။ ၵႂႃႇယူႇတီႈၶဵင်ႇၽြႃးလႄႈ ႁဝ်းတေမႃး ၼႆဝႃႈ၊ ၶႂ်ႈလႆႈႁႅင်းၵေႃႈ ယွၼ်းဢဝ်လႄႈ။ ၵေႃႈၼႆ ပေႃးထိုင်တူၺ်းမႃးၼႆႉ ၼႃႇလီႇၼႆႉ 12 ယွမ်း 5 မိၼိတ်ႉ ၸပ်း လႅတ်ႈမႃးယူႇၶဵင်ႇၽြႃးၵေႃႈ ၼင်ႈၵမ်ႈမႃး ၽုတ်း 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 မိူၼ်ၼင်ႇလွၵ်ႇၾႆးဢႃႈ။ မိူဝ်ႈလူႇငဝ်ႈမၼ်းတႄႉ မႃးဢၼ်မဵၼ်ဢွၼ်တၢင်း ၵွႆးၵွႆးမဵၼ် ႁၢႆႁၢႆၵေႃႈ ၵွႆးၵွႆးႁွမ် တဵမ်ပိၵ်ႉမူတ်းဢႃႈ ႁိူၼ်းၼႆႉ ဢမ်ႇႁတ်းမိုၼ်းတႃ။ မၼ်းတဵမ်မူတ်းယဝ်ႉၼႃႇ မိူၼ်တၵႃႇၶဝ်လွမ်ႉမိူဝ်ႈလဵဝ် 400-500 ၼႆႉ ငမ်လိူဝ်ၼႆႉလူး။ ၼိူဝ်ၵၢင်ႁၢဝ်ၵေႃႈမႃး ၼိူဝ်လိၼ်ၵေႃႈမႃးၼႃႇ။ ၵေႃႈလႆႈမႃးသုပ်းသႅပ်ႇဢႃႈ ၶႂ်ႈလႆႈႁႅင်းၼႃႇ ယွၼ်းၼႄႇ ၶႂ်ႈလႆႈႁႅင်းဢႃႈ ယွၼ်းၼႄႇ ၼႆဝႃႈ။ ယႃႇသူးတွင်း ၵဝ်ၼႆႉ ဢၼ်လႂ် ပိင်ႇၺႃႇတၢင်းႁူႉတၢင်းမေႃၵေႃႈ ၵဝ်ၵေႃႈ ပေႉတူဝ်ယူႇၼႆၶႃႈ။ ပေႃးၵိၼ်ပေႃးဝႃႈယူႇ ဢၼ်ၶႂ်ႈလႆႈၼႆႉ ၼိပ်ႉပၢၼ်ႇၵႄႈၼႆၶႃႈ။ ၼိပ်ႉပၢၼ်ႇၵႄႈ လိူဝ်သေဝႃႈ မီးသြႃႇသုမႃးလီလီ မႃးသွၼ်ႁႂ်ႈႁဝ်းၵႂႃႇၼိပ်ႉပၢၼ်ႇၵႄႈ ၶႂ်ႈလႆႈၼႆၵႄႈၼႆႉ ႁၢႆမူတ်း မၼ်းဢမ်ႇၸႂ်ႈလၢႆးလဵဝ်ၵၼ်ၼႃႇ။ ဢမ်ႇၸႂ်ႈလၢႆးလဵဝ်ၵၼ်ၼႃႇ။ မၼ်းယင်းတိုၵ်ႉမိူၼ်ၵဝ်ႇၼႆႉ ၼႆႉ ႁဝ်းၵေႃႈပွင်ႇဝႃႈ ႁဵတ်းသင်ၼႆၼႆႉ ၶွင်ႁဝ်းပဵၼ်ၵူၼ်းၶတ်း ႁဝ်းၵေႃႈၸွမ်းဝိၸႃႇမိူၼ်ၶဝ်ၼင်ႇၵဝ်ႇ ၵူၺ်းၵႃႈ ႁဝ်းဢမ်ႇၸွမ်းၶဝ်ၼၼ်ႉၼႃႇ။ ပေႃးပဵၼ်ဝိၸႃႇၼႆႉ ပေႃးၶဝ်တေသင်ႇႁဝ်းမႃးၵႂႃႇယႃၵေႃႈၼႆ လႆႈမိူဝ်းယႃ လၢႆးဝိၸႃႇၶဝ်ၼႃႇ။ ဢၼ်ၼႆႉမႃး 500 ၶႂ်ႈလႆႈသႄးဝိၸႃႇၵေႃႈလႆႈ ၶႂ်ႈပတႃးဝိၸႃႇၵေႃႈလႆႈ ဢိၼ်ႇဝိၸႃႇၵေႃႈလႆႈ ဢၢင်ႈဝိၸႃႇၵေႃႈလႆႈ သမဝိၸႃႇၵေႃႈလႆႈ။ တႄႇဝႃႈ ဝိၸႃႇၼႆႉ မၼ်းႁဵတ်းတၢႆၵိူတ်ႇ ဝႃႈတေၵႂႃႇပႂ်ႉဝႆႉတီႈႁိၼ်သဝ်မိူင်းလႄႈ ၽြႃးပဵၼ်ၸဝ်ႈပွင်ႉမႃးလႄႈ တေမႃးၶျွတ်ႈဢဝ် မၼ်းပဵၼ်လႆႈ မၼ်းလႅၼ်ၵၼ်ၵူၺ်း။ မၼ်းပဵၼ်လၢႆးႁဵတ်းပၸ်ႉၸေႇၵပုတ်ႉထ။ ၸဝ်ႈသြႃႇတိုၼ်းၶတ်းၶဝ် ၵွပ်ႈပိူဝ်ႈ မိူဝ်ႈၵူႈပွၵ်ႈပွၵ်ႈ မိူဝ်ႈဢႃႇယုႁဝ်းတိုၵ်ႉ 7 ၶူပ်ႇၼႆႉ သူးတွင်းပဵၼ်ၽြႃးၼႃႇ။ သမ်ႉတေၵႂႃႇသူးတွင်းတီႈၽႂ်လႃႇၼႆ ထၢမ်ပေႃႈ တီႈတႄႉပေႃႈသမ်ႉပဵၼ်ၽူႈ ဢၼ်ပဵၼ်ယၢင်ႇၵေႃႈ ၽူႈမိၼ်းၶွင်ႇၼႆႉ မိူၼ်ၵၼ်လီလီဢႃႈ ပေႃႈၸဝ်ႈသြႃႇ ပေႃးမႃးတႅၵ်ႈတူၺ်း မိူၼ်ၵၼ်လီလီဢႃႈ။ ပေႃးဢမ်ႇမႃးႁၼ်ၵေႃႈ ယင်းဢမ်ႇႁူႉဢႃႈ မိူၼ်ၵၼ်လီလီဢႃႈ။ ပေႃးမႃးတႅၵ်ႈတူၺ်း မၼ်းဝႃႈ မၼ်းငၢႆႈငၢႆႈၼႆဝႃႈ တူဝ်လႆႈသၢင်ႈပႃႇရမီႇ 30 မိူဝ်ႈၼႆဝႃႈ။ ပေႃးမၼ်းပဵၼ်တြႃးတႄႉတႄႉ မၼ်းလူဝ်ႇတၢၼ်ႇၼၼ်ႉယဝ်ႉ မၼ်းလူဝ်ႇမီးၶေႃႈလဵဝ်ၵူၺ်းယဝ်ႉၼႆၵႃႈ။ ပေႃးမၼ်းယၢပ်ႇတၢၼ်ႇၼၼ်ႉၼႆ ဢူဝ်ႈ မၼ်းၸႂ်ႈ မၼ်းၸႂ်ႈၼႆၵႃႈ။ ၸင်ႇလႆႈမႃးယႃႉဢၼတ်ႉတၼၼ်ႉၼႃႇ တီႈတႄႉ။ ပေႃးဢမ်ႇယႃႉဢၼတ်ႉတၵေႃႈ ၵႂႃႇယဝ်ႉ။ မၼ်းတတ်းသဵၼ်ႈဝိၸႃႇပႅတ်ႈယဝ်ႉၼႃႇ မၼ်းၵႂႃႇဝႃႈ လၢႆးဝိၸႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ သူးတွင်းဝႆႉ ထိုင်မိူဝ်ႈႁဵတ်းတြႃးလႆႈ ၸုၼ်ႉပႅတ်ႈၼင်ႇၵဝ်ႇ ဢၼ်ႁဝ်းလႆႈသူးတွင်းပဵၼ်ၽြႃးၼႃႇ။ ပေႃးဢမ်ႇၸုၼ်ႉၼႆၵေႃႈ တႃႇမၼ်းတေပဵၼ်သႃႇဝၵ ဢမ်ႇပဵၼ်လႆႈၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ မွၵ်ႇလွင်ႈဢၼ်တၢင်းတီႈဢၼ်လႆႈမီးတူဝ်ထူပ်း တီႈဢၼ်ႁဝ်းလႆႈမႃးယူႇၼႂ်းၶမ်ႈၶိုၼ်း လႆႈမႃးၽိုၵ်းလိုဝ်ႈ ၼွၼ်းလိုဝ်ႈ တီႈၼႆႈၵေႃႈ ႁဝ်းဝႃႈ မၼ်းလႆႈၼိမိတ်ႈ လႆႈယုင်ႇၸိူင်ႉၼၼ်လႄႈ ဢဝ်မႃးလဝ်ႈၼႄတၵႃႇႁဝ်းၶဝ်။ ၵွပ်ႈပိူဝ်ႈ တီႈၼႆႈ မၼ်းဢမ်ႇၸႂ်ႈပဵၼ်မိူင်းလဵၵ်ႉလဵၵ်ႉ မၼ်းပဵၼ်မိူင်းယႂ်ႇတႄႉတႄႉ မၼ်းပဵၼ်မိူင်းဝၢၼ်ႈမိူင်းတီႈမီးၸိုဝ်ႈမီးသဵင် ယူႇလၢႆထၢမ်တၵႃႇႁဝ်းၶဝ် မိူဝ်ႈၸဝ်ႉၼၼ်ႉၼႃႇ။ ပဵၼ်ၸိူင်ႉၼႆ တၵႃႇႁဝ်းၶဝ် ထၢမ်မႃး သမ်ႉႁူႉလႆႈၸိူင်ႉႁိုဝ်။ ထၢမ်မူတ်း ထၢမ်ၼၼ်ႉ မေႃထၢမ်မူတ်းၼၼ်ႉ။ သမ်ႉမေႃထၢမ်ဢႃႈ မၼ်းသမ်ႉပဵၼ်ၸိူင်ႉႁိုဝ်လႃႇ ဢမ်ႇမီးၵူၼ်းမေႃထၢမ်မူတ်းၼေႃႈ။ မၼ်းပဵၼ်လွင်ႈတၢင်းပဵၼ်မႃးၸိူင်ႉၼႆၵႃႈ။ ၵေႃႈလႆႈမႃးလဝ်ႈၼႄတၵႃႇႁဝ်းၶဝ် ႁဝ်းယၢမ်ႈပဵၼ်ပီႈပဵၼ်ၼွင်ႉ ဢၼ်ၸၢင်ႈတိုၵ်ႉ ဢမ်ႇၶႂ်ႈၽၢတ်ႇၶႂ်ႈၵႂႃႇၼႆႉ ႁဝ်းၵေႃႈသမ်ႉၶိုၼ်းတၢႆ သမ်ႉၶိုၼ်းမႃးၵိူတ်ႇ ၶိုၼ်းမႃးယူႇတီႈၼႆႈၶိုၼ်းၼၼ်ႉၼႃႇ။ ယူႇလၢႆလႄႈ မိူၼ်ၼင်ႇဝႃႈမႃးၼၼ်ႉၼႃႇ တီႈတႄႉၵေႃႈ ဢမ်ႇဢၢၼ်းမႃးၼင်ႇၵဝ်ႇ ၵွပ်ႈပိူဝ်ႈၶဝ်ဢထိထၢၼ်ႇဝႆႉ ဢၼ်ၼၼ်ႉဝႃႈဝႆႉ တေႁဵတ်း 15 ဝၼ်း ၵူၺ်းၵႃႈ မၼ်းပဵၼ်တီႈယူႇတီႈသဝ်း ႁဝ်းယၢမ်ႈပဵၼ်ပီႈပဵၼ်ၼွင်ႉ မၼ်းပဵၼ်တီႈႁဝ်းယူႇမႃးၼႆလႄႈ ၶဝ်ၵေႃႈသမ်ႉၶႂ်ႈပူၼ်ႉ။ ဢၼ်ၶဝ်ယင်းတိုၵ်ႉၶၢင်ႉၶမ်ဝႆႉယူႇၼႆႉ ၶဝ်ၶႂ်ႈပူၼ်ႉၼႆၵေႃႈ ၶဝ်ၵေႃႈလႆႈၵုသူဝ်ႇ ပေႃးၵႃႈလႆႈမႃးၼၼ်ႉၼႃႇ တၵႃႇႁဝ်းၶဝ်ဢေႃႈၵေႃႈ တေႃႈၼႆႉၵေႃႈ ႁိုင်ပေႃးၶိုၼ်ႈယႂ်ႇမႂ်ႇသုင်ဢႃႈၼေႃႈ။ ဢၼ်ၼႆႉႁဝ်းဝႃႈ ၸိမ်းတူၺ်းၵိူဝ်ၵမ်းၼႆႉ မႃးထိုင်လွၼ်ႉဢႃႈၼေႃႈ။ ဢၼ်ႁဝ်းမႃး သွၼ်းႁုၼ်ႇႁၢင်ႈပုတ်ႉထၶမ်းၽြႃးပဵၼ်ၸဝ်ႈၼႆႉၼႆႉ ပုတ်ႉထၶမ်းၽြႃးပဵၼ်ၸဝ်ႈ ႁဝ်းသမ်ႉတေၼွႆႉၸႂ်ၼင်ႇၵဝ်ႇဝႃႈ ႁဵတ်းသင်လႄႈ ႁဝ်းသမ်ႉလႆႈမႃးထူပ်းၺႃးၽြႃးပဵၼ်ၸဝ်ႈလႃႇၼႆ ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇ။ ၶူတ်းမႃးယူႇ 2500 ပၢႆပီၼႆႉ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မီးယူႇသၢမ်သူႇဝႃႈ။ ၽြႃးပဵၼ်ၸဝ်ႈၼၼ်ႉ ၵိလေႇသၼိရေႃးထ သမ်ႇမႃႇသမ်ႇပုတ်ႉထဝႃႈ ဢၼ်ၼႆႉပဵၼ်သူႇတီႈၼိုင်ႈဝႃႈ။ ၶၼ်ႇထၼိရေႃးထ သမ်ႇမႃႇသမ်ႇပုတ်ႉထ ပဵၼ်သူႇသွင်ဝႃႈ။ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႆႉ ပဵၼ်သူႇထူၼ်ႈသၢမ်။ သူႇထူၼ်ႈၼိုင်ႈ ဢၼ်ဝႃႈၼၼ်ႉ ၵိလေႇသၼိရေႃးထ သမ်ႇမႃႇသမ်ႇပုတ်ႉထ ၸဝ်ႈၸၢႆးသိတ်ႉထတ်ႉထ တတ်းပႅတ်ႈၵိလေႇသႃႇ 10500 ၵွႆပႅတ်ႈမိူဝ်ႈလိူၼ် 6 မူၼ်း။ မိူဝ်ႈၵႅၼ်ႇၸဝ်ႈဢႃႇယု 35 ၼၼ်ႉ လႆႈမႃးပဵၼ်သမ်ႇမႃႇသမ်ႇပုတ်ႉထယဝ်ႉၼႆၸိုင် ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းယဝ်ႉၼႆ ဢၼ်ၼႆႉႁဝ်းၵေႃႈဢမ်ႇလႆႈထူပ်း။ ႁဝ်းၵေႃႈယူႇတီႈလႂ်ၵေႃႈဢမ်ႇႁူႉ တိုၵ်ႉပဵၼ်ဝူဝ်းပဵၼ်ၵႂၢႆးႁႃႉ တိုၵ်ႉယူႇၼႂ်းၼရူၵ်ႉၼရၢႆး ႁဝ်းၵေႃႈဢမ်ႇႁူႉၼၼ်ႉၼေႃႈ ႁဝ်းၵေႃႈဢမ်ႇထူပ်း။ ဢၼ်ၼႆႉသူႇတီႈၼိုင်ႈဝႃႈ။ ၶၼ်ႇထၼိရေႃးထ သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈလႆႈဢႃႇယု 80 ယဝ်ႉၵေႃႈ ၶဝ်ႈသူၼ်မႁႃၶမ်းၵႂႃႇ။ ဢၼ်ၼႆႉၵေႃႈႁဝ်းဢမ်ႇထူပ်း သူႇတီႈသွင်ၵေႃႈ။ ၵေႃႈၼႂ်းသူႇတီႈသၢမ်ၼေႃႈ ပဵၼ်သင်လႃႇ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမၼႆႉ ပွင်ႇဝႃႈတြႃးဝႃႈ။ တြႃးသမ်ႉမီးသွင်တြႃး တၵႃႇၶဝ် တြႃးၼႂ်းပပ်ႉၼႂ်းလိၵ်ႈဢၼ်ၼိုင်ႈ တြႃးၼႂ်းဢူၵ်းၼႂ်းၸႂ်ဢၼ်ၼိုင်ႈ။ တြႃးၼႂ်းပပ်ႉၼႂ်းလိၵ်ႈၼႆႉ ပဵၼ်သင်လႃႇ ဢၽိထမ်ႇမ။ မိူၼ်ၼင်ႇပၢၼ်တၵႃႇႁဝ်းၶဝ်ၼၼ်ႉၼႃႇ ဢေႃႈ ၶဝ်ၶႂ်ႈထွမ်ႇ ဢၽိထမ်ႇမ။ ဢၽိထမ်ႇမၼႆႉၵေႃႈ ပိူဝ်ႈမၼ်းပဵၼ် ထမ်းပရမတ်ႉထသဵတ်ႈၸႃႇ ထမ်းတႃႇတေဢွၵ်ႇပူၼ်ႉမူၼ်ႉလွတ်ႈၼႆႉ ပွင်ႇဝႃႈ ဢၽိထမ်ႇမ။ မၼ်းလိုၵ်ႉလမ်ၶမ်ႇၽီႇ ဢၽိထမ်ႇမၼၼ်ႉ မၼ်းလိုၵ်ႉၸိူင်ႉလႃႇ ဢတ်ႉတမၼ်းႁူမ်ႇႁပ်ႉတပ်ႉဝႆႉ မၼ်းထိုင်တီႈလိုၵ်ႉ လိုၵ်ႉၸိူင်ႉႁိုဝ်လႃႇ ပေႃးယူႇတီႈၼႆႈ ၶုၵ်းၸႂ်လႆႈႁိူၼ်းၼၼ်ႉၼႃႇ ၸႃႉ လုၵ်ႈၵဝ် လၢၼ်ၵဝ် ႁိူၼ်းၵဝ် သူၼ်ၵဝ် ႁႆႈၵဝ် ၼႃးၵဝ် ၵၢၼ်ၵဝ် ဢၼ်ၼႆႉ မၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတ မၼ်းလိုၵ်ႉဝႃႈ လိုၵ်ႉလမ်ၶမ်ႇၽီႇဝႃႈ ဢၼတ်ႉတ ဢၼတ်ႉတ လိုၵ်ႉလမ်ၶမ်ႇၽီႇ ဢၼ်လိုၵ်ႉလမ်ၶမ်ႇၽီႇၼႆႉ ပဵၼ်ဢၽိထမ်ႇမ ထမ်ႇမ ဢၽိထမ်ႇမၼႆႉ မီးယူႇ 42,000၊ သုတ်ႉတၼ်ႇတႃႇၼႆႉ မီးယူႇ 21,000၊ ဝိၼယၼႆႉ မီးယူႇ 21,000၊ ၵုပ်ႉၸုႁူဝ် မူတ်းမူတ်းသဵင်ႈသဵင်ႈၼႆႉ မီးယူႇ 84,000 ဝႃႈ။ ၵေႃႈၼႂ်းပိတၵၢတ်ႈသၢမ်ၵွင်ဝႃႈ ၼႂ်းပပ်ႉၼႂ်းလိၵ်ႈဝႃႈ ပရိယတ်ႉတိၼၼ်ႉၼႃႇ ထမ်ႇမ ၵေႃႈၼႂ်းပေႃးထမ်ႇမ ၼႂ်းပရမတ်ႉထသဵတ်ႈၸႃႇၼၼ်ႉလူး သပ်ႉပေႇထမ်ႇမႃႇ ဢၼတ်ႉတႃႇ သပ်ႉပေႇသင်ႇၶႃႇ ဢၼိၸ်ႉၸႃႇ သပ်ႉပေႇသင်ႇၶႃႇရႃႇ တုၵ်ႉၶႃႇဝႃႈ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်ႈၵိုမ်းဢီႈဢၼ် တၵႃႇၶဝ်ဝႃႈ မၼ်ႈၵိုမ်းဝႃႈ မၼ်ႈၵိုမ်းၼေႃႈ။ ၵွပ်ႈပိူဝ်ႈဝႃႈ မၼ်းမၼ်ႈၵိုမ်းၼႆလႄႈ သပ်ႉပေႇသင်ႇၶႃႇရႃႇ တုၵ်ႉၶႃႇဝႃႈ တုၵ်ႉၶယူႇ ဢမ်ႇၸႂ်ႈႁိုဝ်။ ၶဝ်ႈမႃးၵူႈဝၼ်းၼႆႉ ၸွင်ႇပျေႃႇႁႃႉ မိူၼ်ၵဝ်ႇၼေႃႈ မၼ်းၵိူင်းၼေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း မိူဝ်ႈၼၼ်ႉၼႃႇ တုၵ်ႉၶ။ ၸွင်ႇမၼ်းဢုပ်ႉပိူင်ႇလႆႈယူႇႁႃႉ။ ပေႃးဢမ်ႇဢုပ်ႉပိူင်ႇလႆႈ ၸွင်ႇမၼ်းပဵၼ်ႁဝ်းတႄႉ။ ပေႃးဢမ်ႇပဵၼ်ႁဝ်းၼႆ ပဵၼ်ဢတ်ႉတႁႃႉ ဢၼတ်ႉတ။ ၼၼ်ႉၼႃႇ ႁႂ်ႈပွင်ႇၸႂ်ၸိူင်ႉၼႆၵူၺ်း။ ၵေႃႈၼင်ႈတြႃးၵေႃႈ ၶႃၸဵပ်း ၶႃဢမ်ႇမီးလူး ပေႃးမီးမိူဝ်ႈယႃႇပေၸဵပ်းၵႂႃႇ။ ပေႃးမၼ်းပဵၼ်ၶႃၵဝ်ၼႆ ႁၢႆလႄႈၼႆ လူဝ်ႇဝႃႈၸိူင်ႉၼႆ လူဝ်ႇၶတ်းမၼ်းၸိူင်ႉၼႆ။ ပေႃးတိုၵ်ႉဝႃႈပဵၼ်ၶႃၵဝ်ၵေႃႈ မိတ်ႉသႃႇတိတ်ႉထိဝႃႈ တၢင်းႁၼ်ၽိတ်းဝႃႈ ၶႃၵဝ်ၸဵပ်း ၶႃမိူဝ်ႈၼၼ်ႉ ၶႃၵဝ် ၽိုၼ်ႉၼႄႇ ဢၼ်ၽိုၼ်ႉၼႆႉ မိတ်ႉသႃႇသင်ႇၵပ်ႉပဝႃႈ ၽိုၼ်ႉၼႄႇ ၼိုင်ႈၼႄႇ တၢင်းႁၼ်ၽိတ်း တၢင်းဝူၼ်ႉၽိတ်းဝႃႈ ပေႃးႁၼ်ၽိတ်းဝူၼ်ႉၽိတ်း လႆႈၶွင်ၽိတ်းတိၵ်းတိၵ်းဢႃႈ။ ပေႃးႁၼ်ဝႃႈ မီးႁူဝ် မီးတူဝ် မီးၶႃ ပေႃးသင်ႇမၼ်းၽိုၼ်ႉ မၼ်းၼိုင်တိၵ်းတိၵ်းၵေႃႈ လႆႈဢႃႈ လႆႈတိၵ်းတိၵ်းဢႃႈ။ လႆႈယုၵ်ႉၼၢမ်ႇၶၼ်ႇထႃႇ လႆႈတုၵ်ႉၶတိၵ်းတိၵ်းဢႃႈ။ ပေႃးႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈယဝ်ႉၵေႃႈ ပေႃးႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉဝႃႈ။ ႁႃဢၼ်တႄႉၼႆႉ ႁႃၸိူဝ်ႉလႂ် ႁၼ် ႁႃတီႈဝႃႈ မၼ်းဢမ်ႇမီးသင်။ ပေႃးမၼ်းၶႃၸဵပ်းမႃး ဢမ်ႇမီးၶႃ ဢၼတ်ႉတ။ ၵူၼ်ႈၸဵပ်းၵူၼ်ႈ ဢမ်ႇမီး ဢၼတ်ႉတ။ ဢႅဝ်ၸဵပ်းဢႅဝ် ဢမ်ႇမီး ဢၼတ်ႉတ။ ၽိုၼ်ႉၼႆႉၽိုၼ်ႉ ၼိုင်ဢမ်ႇၼိုင် ၶၢႆႉဢမ်ႇၶၢႆႉ ယၢႆႈဢမ်ႇယၢႆႈ ပိုတ်ႇတႃဢမ်ႇပိုတ်ႇ 1 ၸူဝ်ႈမူင်းၵေႃႈလီ ဢမ်ႇၸႂ်ႈႁႂ်ႈၼင်ႈ 2 ၸူဝ်ႈမူင်း။ ပေႃးပဵၼ်လႆႈ ၵွႆးၵွႆးၶိုၼ်ႈ လွႆးလွႆး ၶိုၼ်ႈႁႃလွႆးလွႆး။ ပေႃးဢမ်ႇပႆႇယၢမ်ႈၼင်ႈ 2 ၼႃႇရီႇတိူဝ်ႉၵေႃႈ 1 ၼႃႇရီႇ 1 ၼႃႇရီပၢႆ။ ပေႃးယၢမ်ႈမႃး 1 ၼႃႇရီၶႂၢႆး ယၢမ်ႈမႃး 2 ၼႃႇရီ ၸိူင်ႉၼႆၵေႃႈလႆႈ ႁဵတ်းလႆႈယူႇ။ မၢင်ပွၵ်ႈ ႁဝ်းၼွၼ်းၵူၼ်ႈၶိုၼ်ႈမႃး ယႃႇပေၵိုင်ႉၵၢင်ႉၽိုၼ်ႉ ယိူၼ်ႉတူၺ်းလူး ပေႃးမၼ်းပဵၼ်ၶွင်ၵဝ်ၼႆ မၼ်းယႃႇပေၸဵပ်းၵႂႃႇၼႆ။ ပေႃးဢမ်ႇယိူၼ်ႉလႆႈလႃႈလႃႈ ၵွႆးၽိုၼ်ႉ။ ဢေႃႈ ၶၼ်ႇထႃႇၼႆႉၵေႃႈ တွၼ်ႈၼင်ႇၼွၼ်းၵေႃႈ ယင်းပဵၼ်တုၵ်ႉၶလူးၼေႃႈ။ ဢမ်ႇဝႃႈလႆႈ ဢၼ်ဝႃႈၼႆႉ ၸႂ်တႄႉလူး ၽြႃးပဵၼ်ၸဝ်ႈဝႃႈၼႆ။ ဢေႃႈ ထိုင်ၶိင်ႇၶႃႈ ၶၢဝ်းယၢမ်းၵိၼ် ပေႃးဢမ်ႇၵိၼ်ၵေႃႈ တွင်ႉၸဵပ်းလူး ဢၼ်ၼႆႉၵေႃႈ ပဵၼ်တုၵ်ႉၶလူး ဢမ်ႇဝႃႈလႆႈၼေႃႈ ဢၼတ်ႉတ။ ပေႃးၶႂ်ႈၶီႈၶႂ်ႈယဵဝ်ႈမႃးတႄႉ မၢင်ပွၵ်ႈယဵဝ်ႈ ပေႃးၶႂ်ႈလၼ်ႇ ဢမ်ႇတၼ်းထိုင်ႁွင်ႈၼႃႇၼေႃႈ။ မၼ်းၶႂ်ႈသေႃႇလူး ၼွတ်ႈမၼ်း ပေႃးမၼ်းထဝ်ႈမႃးၵေႃႈ မိူၼ်ၵႃးမၼ်းၸႂ်ႉမႃး ႁိုဝ် ဢိၼ်ႇၸိၼ်ႇမၼ်း ပေႃးၶႂ်ႈၶႅမ်ႉမၼ်းၼႃႇ။ ႁဵတ်းၸိူင်ႉၼႆ ပေႃးၵႂႃႇၶုၵ်းၸႂ်လႆႈလုၵ်ႈႁဝ်း ၶုၵ်းၸႂ်လႆႈမေးႁဝ်း ၶုၵ်းၸႂ်လႆႈၽူဝ်ႁဝ်းၵေႃႈ မၼ်းၵိူတ်ႇမႃးပႃးႁဝ်းၼၼ်ႉ တၢႆၵေႃႈ မၼ်းမိူဝ်းၸွမ်း။ ပေႃးႁဝ်းတၢႆၼုမ်ႇ ပိူၼ်ႈဢဝ်ၽူဝ်မႂ်ႇဢႃႈ ၼေႃႈ။ ပေႃးမေးတၢႆၵေႃႈ ပိူၼ်ႈဢဝ်မေးမႂ်ႇဢႃႈ၊ ပေႃးၽူဝ်တၢႆၵေႃႈ ဢဝ်ၽူဝ်မႂ်ႇဢႃႈ၊ ပိူၼ်ႈဢဝ်မိူဝ်းၸွမ်း။ ႁၵ်ႉၵၼ်တၢၼ်ႇႁိုဝ်ၼႆၵေႃႈ ဝႆႉဢမ်ႇလိူဝ် 3 ဝၼ်း၊ ပေႃး 3 ဝၼ်းၵေႃႈ လူဝ်ႇဢဝ်ၵႂႃႇ၊ ပေႃးဝႆႉႁိုင်ၼႆၵေႃႈ သမ်ႉလိူဝ်ၸႂ်လူး၊ သေလၢႆၵေႃႈ သေလၢႆယူႇ။ ပေႃးဝႆႉႁိုင် သမ်ႉၶၢမ်ႇၼၼ်ႉၵေႃႈႁႆႈ၊ ပေႃးႁွင်ႉ ပေႃးပဵၼ်ၼၼ် မိူဝ်းႁႆႈ ပေႃးတၢၼ်ႇၼၼ်ႉၵေႃႈ ဢဝ်ၽင်ဝႆႉႁိူၼ်း မိူဝ်းသမ်ႉၽွမ်ႉ။ ၸဵဝ်းၵႂႃႇ ၸဵဝ်းပူၼ်ႉၼေႃႈ။ ႁဵတ်းၵႂႃႇႁႂ်ႈမႃးၵႂႃႇထိုင် ၵႃႈႁႃၽဝ်မႃး ၵၢင်ၶိုၼ်းမႃး ယိၼ်းသဵင် ၵွၵ်းၵွၵ်းၵၵ်းၵၵ်း မႃးယူႇ ပေႃႈသူၼၼ်ႉ မႃးၵဵပ်းႁွႆးတိၼ်ၼႃႇ။ မၼ်းၶႅမ်ႉၼႆ မိူဝ်ႈၽုၵ်ႈၵေႃႈယင်း မိူဝ်ႈဝႃးတိုၵ်ႉပဵၼ်ၸိူင်ႉၼႆ မိူဝ်ႈၼႆႉၵေႃႈယင်းတိုၵ်ႉပဵၼ်ၸိူင်ႉၼႆ လုၵ်ႈၵႂႃႇႁွင်ႉသင်ႇၶႃႇမႃး ဝၢၼ်းပီႈလဵၵ်ႉပၼ်ဢိတ်းၼိုင်ႈ ပိူၼ်ႈပေႃးလိုမ်းယဝ်ႉၼႃႇ တေႁဵတ်းႁိုဝ်ထႅင်ႈ ႁၵ်ႉၵၼ်ၵေႃႈ ပဵၼ်ဢၼ်ၸင်းၵၼ်ၵူၺ်းၼႃႇ ပေႃးဝႃႈတႄႉမၼ်း ဢၼ်ၼၼ်ႉၼႃႇ ပွင်ႇဝႃႈ ထမ်ႇမ ဝႃႈၼႆ ပဵၼ်ဢၼ်ၼၼ်ႉ။ ထမ်ႇမၼႆႉ ပွင်ႇဝႃႈ ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတ ၵတ်းယဵၼ်ၼႃႇ။ မိူဝ်ႈႁဝ်းႁဵတ်းၵၢၼ်တြႃးၵေႃႈ ႁဝ်းဝႃႈ မိူဝ်ႈႁဝ်းႁဵတ်းၵၢၼ်ႁိူၼ်းၵေႃႈ ပဵၼ်ၵၢၼ်ႁိူၼ်း၊ ႁဝ်းယႃႇပေဢဝ်ၵၢၼ်တြႃးမႃးၶဝ်ႈၸႂ်ၵိူတ်ႇ ၵမ်းဢဝ်လေႃးလႄးသုၼ်သၢၼ်ၵၼ် သုၵ်ႉသၵ်ႉမူတ်းဢႃႈ။ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉ မိူဝ်ႈႁဝ်းပဵၼ်ႁဵတ်းၵၢင်တူဝ်ၵၢင်ၸႂ်ၵေႃႈ ႁဝ်းမေႃပွႆႇဝၢင်းလႆႈ။ မိူဝ်ႈႁဝ်းႁဵတ်းၵၢၼ်ႁိူၼ်းၵေႃႈ ႁဝ်းၵေႃႈၶဝ်ႈၸႂ်ၵၼ်ၼၼ်ႉၵူၺ်းၼင်ႇၵဝ်ႇ၊ ၸႂ်ႈဝႃႈ လူဝ်ႇလႆႈဝူၼ်ႉဢၼ်ၼၼ်ႉတိၵ်းတိၵ်းၵူၺ်းၼင်ႇၵဝ်ႇ။ မၼ်းႁွင်ႉဝႃႈ ထမ်ႇမ ထႃႇတုဝႃႈ။ ထႃႇတုၼႆႉ ပွင်ႇဝႃႈ ထၢတ်ႈ ထၢတ်ႈၸႅတ်ႈဝႃႈ။ ထၢတ်ႈၼႆႉ မီးသွင်ဢၼ်ၼႃႇ။ ထၢတ်ႈၼႆႉ ပိူၼ်ႈႁွင်ႉဝႃႈ ၸေႇတီႇဝႃႈ။ မိူၼ်တၵႃႇၶဝ်ဝႃႈ ထၢတ်ႈၸႅတ်ႈၼၼ်ႉၼႃႇၼေႃႈ၊ မူၺ်ႇတေႃႇထၢတ်ႈၸႅတ်ႈၼၼ်ႉၼႃႇ၊ ပိူၼ်ႈႁွင်ႉဝႃႈ ထၢတ်ႈၽြႃးၼၼ်ႉၼႃႇ၊ ထၢတ်ႈၽြႃးပဵၼ်ၸဝ်ႈၼၼ်ႉၼႃႇၼေႃႈ။ မၼ်းမီးဝႆႉတီႈမူၺ်ႇတေႃႇႁဝ်းၼႆၼၼ်ႉၼႃႇ။ ဢၼ်ၼႆႉ ႁဝ်းလႆႈဝႆႈလႆႈသႃ မိူၼ်ၼင်ႇ ထၢတ်ႈမူၺ်ႇတေႃႇၵၢတ်ႇၵူႇႁႃႉၼေႃႈ၊ မူၺ်ႇတေႃႇမိူင်းၵိုင်ႁႃႉ၊ ၼၼ်ႉၵေႃႈ သၢၵ်ႈသေႇမၼ်း မီးဝႆႉတီႈမိူင်းၶႄႇႁႃႉ ပေႃးပဵၼ်ၶဵဝ်ႈ၊ မီးဝႆႉတီႈမိူင်းသီႇႁေႃႇလင်ႇၵႃႇႁႃႉ၊ မီးဝႆႉတီႈမိူင်းၽီႁႃႉ၊ မီးဝႆႉတီႈမိူင်းၼၵႃးႁႃႉ၊ ဢၼ်ၼၼ်ႉပဵၼ်သႃႇသၼသၢၵ်ႈသေႇ ထၢတ်ႈၸေႇတီႇၵွင်းမူးၼၼ်ႉ။ ၵူၺ်းၵႃႈ ႁဝ်းဝႆႈတၢၼ်ႇႁိုဝ်ၵေႃႈ ပေႃးႁဝ်းဢမ်ႇပႆႇပွင်ႇၼႆ ဝႆႈပဵၼ်ပၢၵ်ႇပွၵ်ႈႁဵင်ပွၵ်ႈၵေႃႈ ဢမ်ႇထူပ်းၺႃးထၢတ်ႈတိူဝ်ႉဝႃႈ။ ဢၼ်ၼႆႉ ထႃႇတုတၢင်းၼွၵ်ႈ မၼ်းပျႃးၼႄႁၢင်ႈၽၢင် ပိူၼ်ႈႁွင်ႉ ရူႇပထမ်းဝႃႈ။ ၼႂ်းၼႃႇမထမ်းၼူၼ်း သမ်ႉပဵၼ်ၸိုဝ်ႈ ပေႃးၶႂ်ႈႁၼ်တူၺ်းၼႆ မိူၼ်တၵႃႇၶဝ်ၼင်ႈမိူဝ်ႈလဵဝ်ၼႆႉ ဢၼ်ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆၼႆႉ ဝႃႇယေႃးထၢတ်ႈမၼ်းၼၼ်ႉ ထၢတ်ႈလူမ်း။ ဢၼ်ၼႆႉ ႁၼ်မိူဝ်ႈတၵႃႇ ႁၼ်မိူဝ်ႈလဵဝ်ၼႆႉ ၸဵပ်းယူႇၸႃႉ ၵူၼ်ႈယူႇၼႆႉ ဢၼ်ၼၼ်ႉၼႃႇ ထၢတ်ႈလူမ်းဢႃႈ ဢၼ်ၸႅတ်ႈလႄႈၼႆႉၵေႃႈ မီးယူႇ။ ဢၼ်ၼႆႉပဵၼ်ပရမတ်ႉထဝႃႈ။ ပေႃးမၼ်းၸဵပ်းမႃး ဢေႃႈ မၼ်းၸႂ်ႈၵဝ်လူင်း မိူဝ်ႈလဵဝ် ၵဝ်တေဢဝ်ဢႃႇယုင်ႇတူၺ်း ထွမ်ႇတြႃးၵႄႈ မၼ်းပဵၼ်ထၢတ်ႈလူမ်းဝႆႉလူး။ ဢၼ်ၼႆႉ ႁၼ်ၵမ်းလဵဝ်ဢႃႈၼႆႉ မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆးဝႃႈ။ ၼၵ်းဝဝ်ဢွၼ်ႇၶႅင် ပဵၼ်ပထဝီႇထၢတ်ႈဝႃႈ။ ၸုတုမ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉဝႃႈ။ ပေႃးႁၼ်ထၢတ်ႈလိၼ်ၼမ်ႉလူမ်းၾႆး ဝူၼ်ႉဝၢင်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး ဢၼ်ၼႆႉ ႁဝ်းထူပ်းၺႃးထၢတ်ႈၸႅတ်ႈ။ ၼင်ႈယူႇႁိူၼ်း ၼင်ႈယူႇတီႈလႂ် ဝႃႈဢမ်ႇလူဝ်ႇၵႂႃႇထိုင်တီႈမိူင်း ဢၼ်ပိူၼ်ႈဝႃႈမီးမူၺ်ႇတေႃႇ မီးထၢတ်ႈၸႅတ်ႈတင်းသင် ဢမ်ႇလူဝ်ႇ။ ၼင်ႈယူႇတီႈႁိူၼ်းႁဝ်း ပေႃးႁဝ်းဝူၼ်ႉ ဢေႃႈ ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇၼႆႉ ပဵၼ်ထၢတ်ႈလူမ်းၵူၺ်းလူး ဢမ်ႇဝႃႈလႆႈ ဢၼတ်ႉတ။ ဢၼ်မႆႈၵတ်းၼႆႉ ပဵၼ်ထၢတ်ႈၾႆးၵူၺ်းလူး ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၼၵ်းဢၼ်ၶႅင်ၼႆႉ ပဵၼ်ထၢတ်ႈလိၼ်ၵူၺ်းလူး ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၸပ်းယၢႆႈၸိုမ်းယွတ်ႇၼၼ်ႉ ပဵၼ်ထၢတ်ႈၼမ်ႉၵူၺ်းလူး ဢမ်ႇဝႃႈလႆႈ ဢၼတ်ႉတၼႆ ပွင်ႇဝႃႈ ႁဝ်းထူပ်းၺႃးထၢတ်ႈသေႇသေႇဝႃႈၼၼ်။ ဢၼ်ၼႆႉသွင် သမ်ႇမႃႇသမ်ႇပုတ်ႉထၼႆႉၵေႃႈ မီးသွင်ပိူင်ၼင်ႇၵဝ်ႇ။ ဢၼ်ႁဝ်းသွၼ်းႁုၼ်ႇႁၢင်ႈပုတ်ႉထ ၶမ်းၽြႃးပဵၼ်ၸဝ်ႈမိူဝ်ႈလဵဝ်ၼႆႉ ပေႃးဝႃႈထႆးႁဵတ်းၵေႃႈ မိူၼ်ထႆးဢႃႈ၊ တႆးႁဵတ်းၵေႃႈ မိူၼ်တႆးဢႃႈ၊ မၢၼ်ႈႁဵတ်းၵေႃႈ မိူၼ်မၢၼ်ႈဢႃႈ၊ ပဢူဝ်းႁဵတ်းၵေႃႈ မိူၼ်ပဢူဝ်းဢႃႈ၊ ၶႄႇႁဵတ်းၵေႃႈ မိူၼ်ၶႄႇဢႃႈ၊ ၵမ်ႇပူးၶျႃးႁဵတ်းၵေႃႈ မိူၼ်ၵမ်ႇပူးၶျႃး၊ ဝဵတ်ႉၼၢမ်းႁဵတ်းၵေႃႈ မိူၼ်ဝဵတ်ႉၼၢမ်းဢႃႈ။ မၼ်းၵေႃႈဝႃႈ ၽြႃးႁဝ်းတႄႉတႄႉ ပဵၼ်ၵလႃး။ တႆးႁဝ်းၵေႃႈ သမ်ႉဝႃႈ ပေႃးဝႃႈတႄႉတႄႉၼႆ ၽြႃးႁဝ်းၼႆႉ ပဵၼ်တႆး သမ်ႉဝႃႈၸိူင်ႉၼႆၼင်ႇၵဝ်ႇ။ ၵေႃႈလႆႈဝႃႈ ပေႃးႁဵတ်းႁၢင်ႈမႃး ပေႃးႁဝ်းတေၵႂႃႇႁဵတ်းၵလႃးၼႆ သေတီႈႁဝ်းပဵၼ်တႆးလူး ႁဝ်းလူဝ်ႇႁဵတ်းမိူၼ်ႁၢင်ႈတႆးၵႂႃႇၼႆ တၵႃႇႁဝ်းၵေႃႈ တေလႆႈဝႃႈၼၼ်ႉၼေႃႈ။ တေပႆၵႂႃႇႁဵတ်းႁၢင်ႈမိူၼ်ပိူၼ်ႈၵႂႃႇ တေဝႃႈၸိူင်ႉၼႆၼၼ်ႉၼႃႇ။ ဢၼ်ၼၼ်ႉ မၼ်းပျႃးၼႄ ထုင်းၸၢမ်ႇ ပျႃးၼႄ ဢၼ်ႁဝ်းယုမ်ႇယမ်ၵိူဝ်းလီ ပဵၼ်ၵူၼ်းမဵဝ်းႁိုဝ်ၼႆ ပေႃးတူၺ်းၼႃႈတႃၽြႃးၵေႃႈႁူႉဢႃႈ။ ၶဝ်ပဵၼ်တႆးႁႃႉ ပဵၼ်သင်ၼႆ ႁူႉၵမ်းလဵဝ်။ ပဵၼ်ထၼုႁႃႉၼႆၵေႃႈ ပေႃးထၼုၵေႃႈ မၼ်းႁဵတ်းႁၢင်ႈမိူၼ်ထၼုလူး။ ပေႃးမၢၼ်ႈႁဵတ်းၼႆၵေႃႈ ပေႃးမိူၼ်မၢၼ်ႈဝႆႉၼႃႇ။ ဢၼ်ၼၼ်ႉ မၼ်းၼႄႁၢင်ႈၽၢင်ဝႃႈ။ ၵေႃႈၼႆ ၽြႃးပဵၼ်ၸဝ်ႈ ဢၼ်ၸႅတ်ႈၸႅတ်ႈတႄႉတႄႉၼႆႉ ပဵၼ်ဢႃႈ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပဝႃႈ။ သမ်ႇမႃႇတိတ်ႉထိ ႁၼ်တုၵ်ႉၶဝႃႈ။ သမ်ႇမႃႇသင်ႇၵပ်ႉပ ႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ တၵႃႇႁဝ်းၶဝ် မႃးၼင်ႈယူႇ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ်ႁၼ် ၸဵပ်း ထမ်းၸႂ်ႁူႉႁူႉ ၸဵပ်းပဵၼ်ဢၼတ်ႉတ၊ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ဝၢင်းႁဵတ်ႇၸဵပ်းပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶပဵၼ်သင်၊ ဢၵျွင်းၸဵပ်း ဢၵျွင်းတုၵ်ႉၶၼၼ်ႉ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်ၵူၼ်ႈၵဝ် ပဵၼ်ဢႅဝ်ၵဝ် ပဵၼ်ႁူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်။ ပေႃးမီးၵဝ်ၵေႃႈမီးၸဵပ်း၊ ပေႃးမီးၸဵပ်းၵေႃႈမီးၵဝ်၊ ပေႃးၵဝ်ဢမ်ႇမီးၵေႃႈ ၸဵပ်းဢမ်ႇမီးဢႃႈ။ ပေႃးဢဝ်ၵဝ်ဢွၵ်ႇလႅဝ်းၵေႃႈ ၸဵပ်းၵေႃႈဢမ်ႇမီးဢႃႈ။ ဢၼ်ၼႆႉပဵၼ်သမ်ႇမႃႇသမ်ႇပုတ်ႉထ ဢၼ်တႄႉဝႃႈ ပေႃးႁဝ်းလႆႈထူပ်းၺႃး ၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ထူပ်းယဝ်ႉ။ ပေႃးႁဝ်းလႆႈထွမ်ႇလႆႈငိၼ်း ဢၼတ်ႉတၼႆႉ ပွင်ႇဝႃႈႁဝ်းထူပ်းၺႃးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈယင်းတိုၵ်ႉယူႇ မီးယူႇ 84,000 သူႇၵွၼ်ႇ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆၼေႃႈ။ ထမ်းတင်းမူတ်းတင်းသဵင်ႈ 84,000 ၼၼ်ႉ ပဵၼ်ဢၼတ်ႉတႃႇတူဝ်လဵဝ်။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတႃႇၵေႃႈယဝ်ႉဢႃႈ။ ၼင်ႈတြႃးတီႈႁိူၼ်းၵေႃႈ ၶႂၢႆးၼႃႇလီႇၵေႃႈ ၶႂၢႆးၼႃႇလီႇ ထိုင်လႆႈပဵၼ်ဢၼတ်ႉတႃႇ။ ယႃႇပေၵႂႃႇဝူၼ်ႉသင်၊ ႁၼ်ယဝ်ႉ ႁၼ်ယဝ်ႉ ႁူႉယဝ်ႉ ႁူႉယဝ်ႉ၊ ပေႃးဢမ်ႇႁူႉၸၵ်းတုၵ်ႉၶ ဢမ်ႇမီးဢထိပ်ႉပႄႇ။ ၵိၼ်ယဝ်ႉ ၵဵဝ်ႉယဝ်ႉ ၵိၼ်ယဝ်ႉ ၵဵဝ်ႉယဝ်ႉ ယၢင်ႈယဝ်ႉ ပႆယဝ်ႉ ယၢင်ႈယဝ်ႉ ပႆယဝ်ႉ ပွင်းယဝ်ႉ ပႅပ်ႈယဝ်ႉ ပွင်းယဝ်ႉ ပႅပ်ႈယဝ်ႉ ႁၼ်ယဝ်ႉ ႁၼ်ယဝ်ႉ ႁူႉယဝ်ႉ ႁူႉယဝ်ႉ ဢမ်ႇႁူႉတုၵ်ႉၶ ဢမ်ႇမီးဢထိပ်ႉပႄႇ။ ၵိၼ်ယူႇ ၵဵဝ်ႉယူႇ ၵိၼ်ယူႇ ၵဵဝ်ႉယူႇ ဢမ်ႇႁူႉဝႃႈ ဢႃႇႁႃႇရၼႆႉပဵၼ်တုၵ်ႉၶ၊ ဢမ်ႇႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ဝူဝ်းၵႂၢႆးၵေႃႈ ၵဵဝ်ႉၵိၼ်လုၵ်ႈဝၼ်း ပၼ်ၵိၼ်တူဝ်လွင်ႈ ၵဵဝ်ႉယုၵ်ႉယၢၵ်ႈ ယုၵ်ႉယၢၵ်ႈ မၼ်းဢမ်ႇႁူႉတုၵ်ႉၶ။ ပွင်းယဝ်ႉ ပႅပ်ႈယဝ်ႉ ပွင်းယဝ်ႉ ပႅပ်ႈယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶ၊ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတ။ မႅဝ်းၵေႃႈမီးဢႃႈ ပွင်းပႅပ်ႈ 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 ယၢင်ႈယဝ်ႉ ပႆယဝ်ႉ ယၢင်ႈယဝ်ႉ ပႆယဝ်ႉ ယၢင်ႈယဝ်ႉ ပႆယဝ်ႉ ပဵၼ်တုၵ်ႉၶ ဢမ်ႇႁူႉ။ ဢမ်ႇႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတၼႆႉ ပဵၼ်ၵႂၢင် ပဵၼ်ၽၢၼ်း ပဵၼ်ဝူဝ်း ပဵၼ်ၵႂၢႆး ယၢင်ႈ ၸဝ်ႉၸဝ်ႉၵေႃႈ ၶဝ်ယၢင်ႈမိူဝ်းႁႃၵိၼ်ယိူဝ်ႈၵိၼ်ယႃႈ ပေႃးလႃႈဝၼ်းမႃး ၸင်ႇတေပွၵ်ႈမႃးလူး။ ပေႃးၼၼ် ဝူဝ်းၵႂၢႆးလႆႈတြႃးမူတ်းယဝ်ႉ ပေႃးဢမ်ႇႁူႉၸၵ်းတုၵ်ႉၶ။ ဢၼ်လမ်ႇလွင်ႈၼႆႉ လူဝ်ႇႁူႉၸၵ်းတုၵ်ႉၶ။ ႁဝ်းယူႇႁေႃယူႇႁိူၼ်းၵေႃႈ မိူၼ်ၵၼ်ၼႃႇ၊ ထိုင်ၶၢဝ်းယၢမ်းလူဝ်ႇၵိၼ်ဢေႃႈ။ သူပ်းၼႆႉၵေႃႈ ပေႃးဢမ်ႇသႂ်ႇၵေႃႈဢမ်ႇလႆႈ၊ ၶဵဝ်ႈၼႆႉၵေႃႈ ပေႃးၵဵဝ်ႉၵႂႃႇၵဵဝ်ႉမႃး ၸႂ်တႄႉၶႂ်ႈၵိၼ် ၶဵဝ်ႈမၼ်းၶူပ်းဢမ်ႇလႆႈ ၵေႃႈပဵၼ်တုၵ်ႉၶ။ ပေႃးၶဵဝ်ႈၸဵပ်းၶဵဝ်ႈၵႅၼ်ႇမႃး ဢေႃႈ ၵိၼ်ယူႇၵဵဝ်ႉယူႇၵေႃႈ ဢႃႇႁႃႇရၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ၼွၼ်းယူႇ ၵူႈၶိုၼ်း ၵူႈၶိုၼ်း ပေႃးမၼ်းၵူၼ်ႉၶိုၼ်ႈမႃးၵေႃႈ တေလႆႈၽိုၼ်ႉပၼ် ဢမ်ႇဝႃႈလႆႈၼေႃႈ ဢၼတ်ႉတ။ ၸုၵ်းယူႇၵေႃႈသမ်ႉၶိုၼ်ႈ၊ ၼင်ႈပူၼ်ႉတီႈၵေႃႈသမ်ႉၶိုၼ်ႈ၊ ၼွၼ်းပူၼ်ႉတီႈၵေႃႈသမ်ႉၶိုၼ်ႈ၊ ၵိၼ်ၼႃႇၵေႃႈတွင်ႉၵႆႈ၊ ၶႂ်ႈယဵဝ်ႈၶႂ်ႈၶီႈၵေႃႈတွင်ႉၵႆႈ၊ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၵေႃႈ ပဵၼ်တုၵ်ႉၶၼေႃႈ ဢမ်ႇဝႃႈလႆႈ ဢၼတ်ႉတ။ ပေႃးႁဵတ်းၸိူင်ႉၼႆ ပွင်ႇႁဝ်းထူပ်းၺႃးၽြႃးပဵၼ်ၸဝ်ႈဢႃႈ။ ဢမ်ႇသၢင်ႇထုၵ်ႇမႃးၼႆၵေႃႈ တြႃးၼႆႉ မေႃၵိူတ်ႇၶိုၼ်ႈတီႈႁိူၼ်း။ ဢမ်ႇၸႂ်ႈဝႃႈ လူဝ်ႇမႃးၼင်ႈယူႇၼႃႈၽြႃးလႄႈ ၼွၼ်းၸွမ်းလႄႈဝႃႈ လႆႈတြႃး ဢမ်ႇၸႂ်ႈ။ ပေႃးပဵၼ်ၼၼ် ပဵၼ်မႃ ပဵၼ်မႅဝ်း လႆႈတြႃးမူတ်းယဝ်ႉ ၼေႃႈ။ ဢၼ်ၼႆႉ လၢႆးၸဝ်ႈသြႃႇႁဝ်း လၢတ်ႈၼႄၼေႃႈ၊ တေဢဝ်လၢႆးဝိၸႃႇၵေႃႈလႆႈယူႇ၊ တေဢဝ်လၢႆးသဵၼ်ႈတၢင်းဢရိယႃႇၼႆၵေႃႈ ပေႃးပဵၼ်လႆႈတႄႉ လူဝ်ႇဢဝ်သဵၼ်ႈတၢင်းဢရိယႃႇၼေႃႈ။ ဢရိယႃႇၼႆႉ မၼ်းတေပိၵ်ႉဢပႄႇသီႇၽုမ်ႇမိ၊ လၢႆးဝိၸႃႇၼႆႉ မၼ်းႁဵတ်းႁႂ်ႈ မၼ်းမီးၽုင်းႁူဝ်သေတႃႉၼႆၵေႃႈ ယႃမၼ်းၵတ်ႉႁူဝ်သေတႃႉၼႆ မၼ်းတေလႆႈတၢႆယူႇ မၼ်းယဝ်ႉ။ ပေႃးလၢႆးပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းတေပိၵ်ႉဢပႄႇသီႇၽုမ်ႇမိ။ ပေႃးပိၵ်ႉဢပႄႇသီႇၽုမ်ႇမိယဝ်ႉ ဢရိယႃႇၼႆႉ ပွင်ႇဝႃႈ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဝႃႈ၊ ႁွင်ႉဝႃႈ ဢရိယႃႇဝႃႈ။ ပုထုၸၼႃႇၼႆႉ ပွၵ်ႈၶိုၼ်းတိၵ်းတိၵ်း။ ၵူၼ်းႁဝ်း ပၢၵ်ႇၵေႃႉႁဵင် ၵေႃႉမိုၼ်ႇ ၵေႃႉသႅၼ် ၵေႃႉတၢႆ ဢဝ်ပွၵ်ႈၶိုၼ်းတၢင်းႁိူၼ်းၵဝ်ႇ။ ဢၼ်ၵိူတ်ႇၶိုၼ်းပဵၼ်ၵူၼ်း မီးၼိုင်ႈၵေႃႉ၊ လိူဝ်သေၼၼ်ႉ ပွၵ်ႈၶိုၼ်းဢပႄႇသီႇၽုမ်ႇမိသဵင်ႈသဵင်ႈ။ ၽီၵေႃႈမိူၼ်ၵၼ် သၢင်ၵေႃႈမိူၼ်ၵၼ်ဢႃႈ။ တၢႆပၢၵ်ႇၵေႃႉႁဵင် ၵေႃႉမိုၼ်ႇၵေႃႉ တႃႇတေၶိုၼ်းၵိူတ်ႇပဵၼ်ၵူၼ်း မီးၼိုင်ႈၵေႃႉ၊ လိူဝ်သေၼၼ်ႉ ၵႂႃႇဢပႄႇသီႇၽုမ်ႇမိသဵင်ႈသဵင်ႈ။ ၸွင်ႇဝႃႈ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ မီးၵႃႈမီးၶၼ်ယဝ်ႉ။ ယႃႇပေထၢင်ႇလိၵ်ႈၸဝ်ႈၵဝ်ႇၵႂႃႇ ႁႂ်ႈဝႆႉၼမ်ႉၵတ်ႉ တေႃႇၼႂ်းၵႂႃႇဝၼ်းတႃမိူဝ်းၼႃႈ။ ဢမ်ႇၸႂ်ႈဝႃႈ ၼင်ႈတြႃးလႆႈလူး ၼင်ႈႁိုင်ၵေႃႈလႆႈတြႃး ဢမ်ႇၸႂ်ႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈလႄႈ ႁဝ်းမႃးႁဵတ်း ဢၼ်ႁဝ်းထဝ်ႈမႃးၶႅၼ်းႁၢႆႉဢႃႈ မၼ်းဢမ်ႇမိူၼ်ၵဝ်ႇ။ ၽြႃးပဵၼ်ၸဝ်ႈၵေႃႈဝႃႈယူႇ မိူဝ်ႈၶၢဝ်းယၢမ်းဢၼ်သၢင်ႇထုၵ်ႇလိူဝ်ပိူၼ်ႈၼၼ်ႉ တင်ႈတႄႇဢၼ်ႁဝ်းႁူႉၵႂၢမ်း တေႃႇထိုင်ဢသၢၵ်ႈ 25 ၼႆႉ မၼ်းလူဝ်ႇဢဝ်ပရႁိတ ပုၼ်ႈတႃႇတေႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃၼမ်ၼမ်။ ပေႃးဝႃႈ 26 ပူၼ်ႉထိုင် 50 ၼႆႉ တေလႆႈပဵၼ်ပရႁိတ တႃႇတေသင်ႇ တႃႇတေလႆႈတႄႇၼႃႈႁေႃတေႃႇႁိူၼ်း။ ပေႃးပဵၼ်ဝုၼ်ၸဝ်ႈၵေႃႈ လူဝ်ႇလႆႈတႄႇလုၵ်ႈၼွင်ႉတပႄး လူဝ်ႇလႆႈႁဵတ်းလႆႈသၢင်ႈဢႃႈ။ ပေႃးထိုင် 50 ပူၼ်ႉလိူဝ်ၼႆႉ ယႃႇပေႁဵတ်းသင်ဢႃႈ။ ၵၢၼ်မၢင်မဵဝ်းၼႆႉ ပွႆႇပၼ်လုၵ်ႈပၼ်လၢၼ် ယႃႇပေၵႂႃႇသုၵ်ႉသၵ်ႉဢႃႈ။ လူဝ်ႇႁဵတ်းၵၢၼ်ၸဝ်ႈၵဝ်ႇ။ လူဝ်ႇၶိုၼ်းႁႃဢလၢင်း ၶိုၼ်းဢလၢင်းမၼ်းသဵင်ႈဢႃႈ။ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ၵွပ်ႈပိူဝ်ႈႁဝ်းပဵၼ်ၵုသူဝ်ႇလႄႈ ႁဝ်းလႆႈမႃးႁဵတ်း ႁဝ်းသမ်ႉၶိုၼ်းလူဝ်ႇဢဝ်ၵုသူဝ်ႇၶိုၼ်း ၵိူတ်ႇထႅင်ႈၸၢတ်ႈၼႃႈ။ ၽြႃးပဵၼ်ၸဝ်ႈဝႃႈ ပထမဢယွႆႇ တုတိယဢယွႆႇ တတိယဢယွႆႇၼႆႉၼႃႇ။ ပေႃးတတိယဢယွႆႇမႃးၼႆႉ မၵ်းၶၢၼ်ႉဝႆႉဝႃႈ 50 တေႃႇထိုင် 75 ဝႃႈ။ ပေႃးပူၼ်ႉ 75 ၵႂႃႇၼႆႉ ယဝ်ႉ လဵပ်ႈလွႆး မီးႁူၵေႃႈၼူၵ်ႇဢႃႈ ထုရသင်ဢႃႈ ၼႃႈမႃးလႄႇတၼ်တိၵ်းၼၼ်ႉၼႃႇ။ သုၵ်ႉသၢင်ႈမူတ်းဢႃႈ။ တီႈလႂ် ဢၼ်မၼ်းသၢင်ႇထုၵ်ႇလိူဝ်ပိူၼ်ႈၼႆႉ 50 တေႃႇထိုင် 75။ ၵူၺ်းၵႃႈ တြႃးၼႆႉ မၼ်းဢမ်ႇၸႂ်ႈဝႃႈ ပဵၼ်တြႃးၵူၼ်းထဝ်ႈၵူၼ်းၼုမ်ႇၶဝ် သမ်ႉတေဝႃႈ မၼ်းဢမ်ႇၸႂ်ႈၶွင်ႁဝ်း ဢမ်ႇပဵၼ်ႁဝ်း ဢမ်ႇမိူဝ်းၵေႃႈ ပဵၼ်ဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ရႁၼ်းတႃႇၸဵတ်းၶူပ်ႇၵေႃႈ ပိူၼ်ႈမီးလူး။ ပေႃးတိုၵ်ႉၼုမ်ႇတိုၵ်ႉၵၢဝ် မၼ်းမီးဢႃႇယု မီးၽူဝ်မီးမေး မီးလုၵ်ႈ ၶၼ်ႈဝႆးၼႃႇ။ ပေႃးမၼ်းၸဵဝ်းထိုင် ဢဝ်ၸဵဝ်းပူၼ်ႉၼၼ်ႉၼႃႇ။ ၵူၺ်းၵႃႈ ပေႃးမၼ်းလႆႈတႄႇၼႃႈႁေႃတေႃႇႁိူၼ်းမႃး လႆႈတႄႇလႆႈသၢင်ႈမႃး မၼ်းၸင်ႇလႆႈၵိူတ်ႇသင်ႇဝေႇၵ မိူၼ်ၸဝ်ႈၼၼ်ႉၼႃႇ။ မိူဝ်ႈဢမ်ႇပႆႇႁူႉသင်တိူဝ်ႉ မိူဝ်ႈတိုၵ်ႉပဵၼ်ၸဝ်ႈသၢင်ႇၸဝ်ႈၸၢင်းၼုမ်ႇၵေႃႈ ထမ်ႇမတႃႇမိူၼ်ၵၼ်။ ႁဝ်းၵေႃႈ ပေႃးႁူႉတႄႇၼႃႈႁေႃတေႃႇႁိူၼ်းမႃးၵေႃႈ ဢိမ်ႇမႃးၵေႃႈ မၼ်းၶႂ်ႈလႆႈႁဝ်းလူး မၼ်းၸင်ႇတေမီးသင်ႇဝေႇၵတြႃး ၸင်ႇတေၶတ်းၸႂ် ႁိုဝ်ပေႃးဢွၵ်ႇ ႁိုဝ်ပေႃးလႆႈထိုင်တီႈထိုင်တၢင်းလႄႈ မႃးႁေႃးပၼ်တၵႃႇႁဝ်းၶဝ်ၼႆႉၼႃႇ ပိုၼ်းၸဝ်ႈၵဝ်ႇဢိတ်းဢိတ်းလႄႈၼေႃႈ။ ၵွပ်ႈပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းလႆႈမႃးႁေႃးတြႃးၸိမ်းၵိူဝ်ယဝ်ႉၼႆႉ ထိုင်လွၼ်ႉထိုင်ၵႅၼ်ႇမၼ်းယဝ်ႉ ၼင်ႇႁိုဝ်လႄႈ တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း ႁိုဝ်ပေႃးလႆႈတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း ၼႆႉၵေႃႈပဵၼ် ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ ၵုသူဝ်ႇတၢင်းလီ ဢၼ်ႁဝ်းလႆႈမႃးလူႇၶဝ်ႈသွမ်းပၵ်းသွမ်း ဥၵ်ႉၸႃႇတင်းမူတ်းတင်းသဵင်ႈၼၼ်ႉ ႁႂ်ႈလႆႈမီး ဢႃႇယု ဝၼ်ႇၼ သုၶ ပလ ဢႃႇယုယိုၼ်းယၢဝ်း ဢသၢၵ်ႈယိုၼ်းယၢဝ်း မၼ်းယူႇလီၵေႃႈ သမ်ႉၶႅမ်ႉၼင်ႇၵဝ်ႇၼေႃႈ ဢသၢၵ်ႈယၢဝ်းၵေႃႈ သမ်ႉလူဝ်ႇယူႇ ဢသၢၵ်ႈယၢဝ်းၵေႃႈ သမ်ႉလူဝ်ႇယူႇလီၸွမ်း သမ်ႉလူဝ်ႇလႆႈၵိၼ်ၶဝ်ႈဝၢၼ်ဝႃႈ ဢသၢၵ်ႈယၢဝ်းယူႇလီၵေႃႈ မၼ်းလူဝ်ႇယၢဝ်းယင်ဢႃႈ လူဝ်ႇတၢႆဝႆးဝႆးဢႃႈၼေႃႈ ဢသၢၵ်ႈယၢဝ်းလူဝ်ႇယူႇလီဝႃႈ ပေႃးယူႇလီလူဝ်ႇၵိၼ်ၶဝ်ႈဝၢၼ်ဝႃႈ ပေႃးၵိၼ်ၶဝ်ႈဝၢၼ်လူဝ်ႇမီးႁႅင်းဝႃႈ ဢသၢၵ်ႈယၢဝ်းသမ်ႉမီးႁႅင်းၵေႃႈ ၵမ်ႉၵၢၼ်းဢဝ် လိူဝ်ၸႂ်ဢႃႈ လိူဝ် သမ်ႉပဵၼ်လုၵ်ႈဢွၼ်ႇၶိုၼ်းၵေႃႈ ပေႃးဢမ်ႇလီတူၺ်းၼေႃႈ ဢသၢၵ်ႈယၢဝ်းဝႃႈ မီးႁႅင်းဝႃႈ ယူႇလီဝႃႈ ၵိၼ်ၶဝ်ႈဝၢၼ်ၼႆႉ လီၶႅမ်ႉဝႃႈ ဢသၢၵ်ႈယၢဝ်း သမ်ႉလူဝ်ႇမီးႁႅင်းဝႃႈ ၵိၼ်ၶဝ်ႈဝၢၼ် ၵိၼ်ၶဝ်ႈဝၢၼ်ၼႆႉဝႃႈၼႆႉ မၼ်းလူဝ်ႇၵိၼ်ၸွမ်းၽၵ်းၵေႃႈဝၢၼ်ဝႃႈ ၵိၼ်ၶဝ်ႈလၢႆလၢႆသႂ်ႇၵိူဝ်ၵေႃႈဝၢၼ်ၼႃႇ ဢၼ်ၼၼ်ႉၼႃႇ ယူႇလီတႄႉဝႃႈ ဢသၢၵ်ႈၵေႃႈလူဝ်ႇယၢဝ်း ႁႅင်းၵေႃႈလူဝ်ႇမီးဝႃႈ ၶိုဝ်းပဵၼ်ၸိူင်ႉၼၼ်ၼေႃႈ။ တၵႃႇႁဝ်းၶဝ်ၵေႃႈ ဝၼ်းမိူဝ်ႈၼႆႉၼႆႉၵေႃႈ လႆႈၸွတ်ႇလႆႈၸဵဝ်းလူးၼႆႉ တြႃးၵေႃႈ မိူဝ်ႈဝႃးၵေႃႈ ပေႃးလႆႈထွမ်ႇၶႅမ်ႉမႃးလူး ၶႅမ်ႉၶႅမ်ႉတႄႉ ဢမ်ႇႁူႉဢႃႈ ၶႂ်ႈလၢတ်ႈဝႆႉယဝ်ႉ။ ဢၼ်ၼႆႉ ဝၼ်းမိူဝ်ႈၼႆႉ သမ်ႉမႃးပၼ်ထႅင်ႈဢႃႈၼေႃႈ ၵွပ်ႈပိူဝ်ႈႁဝ်းလႆႈႁၼ်ဝႆႉၸိူင်ႉၼၼ်ၵၼ်ၼေႃႈ ႁဝ်းၵေႃႈမႃးတွၼ်ႈၼႄတၵႃႇႁဝ်းၶဝ် တၵႃႇႁဝ်းၶဝ်ယူႇမႃးပဵၼ် ဢၼ်ႁူဝ်လၢႆၸူဝ်ႈၵူၼ်းၵေႃႈ ဢမ်ႇႁူႉလူးၼႆႉ ၵေႃႈ ၸူဝ်ႈပေႃႈၸူဝ်ႈမႄႈ ၸူဝ်ႈပူႇၸူဝ်ႈမွၼ်ႇႁဝ်းၵေႃႈ တေဢမ်ႇမီးၽႂ်လၢတ်ႈၼႄၵႃႈ ယႃႇသဝၢင်ႇ တီႈမိူင်းႁဝ်းၼႆႉ ၵွပ်ႈပိူဝ်ႈဝႃႈမၼ်း ၽႅၼ်ႇလိၼ်မၼ်းလၢႆၸဝ်ႈၽႃႉ ဢၼ်တီႈပိူၼ်ႈလႆႈမႃးၵုမ်း ၸေႇတီႇၵွင်းမူး ဢူဝ်ႈ မိူဝ်ႈၵူႈပွၵ်ႈၼႆႉ မၼ်းၵိုၼ်းၼႃႇ ယဝ်ႉၵေႃႈ ၵွင်းမူးၼမ်လိူဝ်ၼႆႉ ပဵၼ်သုမ်ႉႁၢင်ႈလီႁၢင်ႈလဝ်း မၼ်းမီးဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းၼႃႇ။ မိူဝ်ႈလဵဝ်မၼ်းယွမ်းယွမ်းၵႂႃႇ ၵွပ်ႈပိူဝ်ႈႁၢင်ႈလႃႈ လိၼ် သၽႃႇဝမၼ်း လိၼ်မၼ်းၵူၼ်ႇမၼ်းပင်း မၼ်းယင်းၵေႃႈဝႃႈ မိူင်းၵေႃႈပင်းၵႂႃႇ မၼ်းမီးၽႂ်လုမ်းလႃးၼၼ်ႉၼႃႇ မၼ်းၵေႃႈၸူမ်ယူႇၼႂ်းလိၼ်မူတ်းမူတ်း။ ပေႃးမႃးၶုတ်းမႃးသင် မၼ်းၸင်ႇတေႁၼ်ၶိုၼ်းၼႃႇ။ ဢၼ်ၼႆႉႁဝ်းဝႃႈ လဝ်ႈၼႄပိုၼ်း ၵူၺ်းၵႃႈ လွင်ႈဢၼ်ၼၼ်ႉတႄႉ လွင်ႈလေႃးၵၼႆႉ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ ဢယႂ်ႇယႂ်ႇတႄႉ လွင်ႈလေႃးၵုတ်ႉတရႃႇၼႆႉ ႁဝ်းတေလႆႈဢွၵ်ႇမူၼ်ႉပူၼ်ႉလွတ်ႈ။ ၼႂ်းၸၢတ်ႈပၢၼ်ၼႆႉၵေႃႈ ႁဝ်းလႆႈမႃးထူပ်းၵၼ် ၸၢတ်ႈၼႆႉၵေႃႈ ၸၢတ်ႈတေမႃးၵေႃႈ ဢမ်ႇလႆႈၺႃးၵၼ်ထႅင်ႈယဝ်ႉဢႃႈ တႃႇတႃႇ ပၢႆႈပၢႆႈဢႃႈ ဢမ်ႇလႆႈမႃးၺႃး ဢမ်ႇလႆႈမႃးထူပ်းၵၼ်ထႅင်ႈယဝ်ႉဢႃႈ။ ပေႃးၽႂ်ဢမ်ႇၶတ်းၸႂ် ဢမ်ႇၶႂ်ႈႁဵတ်းတြႃးၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ဢၼ်ၼႆႉ ပုၼ်ႈၽွၼ်း ႁဝ်းယၢမ်ႈပဵၼ်ပီႈပဵၼ်ၼွင်ႉ ယၢမ်ႈပဵၼ်လုၵ်ႈပဵၼ်လၢင်း ပဵၼ်ပေႃႈပဵၼ်မႄႈၵၼ်မႃးၼႆၵေႃႈ သမ်ႉၶိုၼ်းဢဝ်ၵုင်ႇၵျေးၸူး ၸၢတ်ႈလင်ပၢၼ်ၵွၼ်ႇ မႃးႁေႃးပၼ် သွၼ်ပၼ် တၵႃႇႁဝ်းၶဝ်။ ဢၼ်ၼႆႉတႄႉၵေႃႈ ယွၼ်းၵေႃႈယွၼ်းၵၼ်ၵူႈဝၼ်းယူႇ၊ မႃးပၼ်ယဝ်ႉ ဢမ်ႇဢဝ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼေႃႈ။ မီးၼႃႈတီႈတႃႇတေၸီႉၼႄသဵၼ်ႈတၢင်းၵူၺ်းၼင်ႇၵဝ်ႇ။ ပေႃးတၵႃႇၶဝ်ဢမ်ႇၶႂ်ႈမိူဝ်း ဢမ်ႇၸၢင်ႈႁဵတ်းႁိုဝ်ၼႆ။ ႁဝ်းဝႃႈ ႁဝ်းယူႇတႃႈၶီႈလဵၵ်းၼႆ ပေႃးတၵႃႇ လႆႈယိၼ်းၶၢဝ်ႇတႃႈၶီႈလဵၵ်းၼႆ မိူၼ်တၵႃႇႁဝ်းၶဝ်ဝႃႈ မိူင်းၽူင်းၵေႃႈလႆႈယိၼ်းယူႇ ပႆႇယၢမ်ႈမိူဝ်းႁိုဝ်ပွၵ်ႈဢႃႈ ၼႆၼႃႇ။ ၼၼ်ႉၸၢင်ႈႁဵတ်းႁိုဝ်ဢႃႈ။ ၼိပ်ႉပၢၼ်ႇၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးၵႂႃႇတေလႆႈပဵၼ်ၸိူင်ႉၼႆ တေလႆႈၺႃးၵဵတ်ႉၸိူင်ႉၼႆ ၺႃးလၢၼ်ႇၸိူင်ႉၼႆၼႃႇ။ ပေႃးပူၼ်ႉလၢၼ်ႇၼႆႉ ပူၼ်ႉၵဵတ်ႉၼႆႉ မၼ်းတေထိုင်ဢႃႈ မိူင်းၼႆႉ ယူႇဝၢၼ်ႈၼႆႉၼႆ တၵႃႇၶဝ်သမ်ႉ ဢမ်ႇၶႂ်ႈမိူဝ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼေႃႈ။ ပေႃးမႃးၶၢင်ႉယူႇမၢၵ်ႇမူင်ႈသုင် တိၵ်းတိၵ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်လူးၼေႃႈ။ ပေႃးဢမ်ႇၶႂ်ႈမိူဝ်းၵၢတ်ႇၵူႇ သမ်ႉမႃးၶမ်ဝႆႉတီႈမၢၵ်ႇမူင်ႈသုင် တိၵ်းတိၵ်းၵေႃႈ ဢၼ်ၼၼ်ႉၵေႃႈ ယဝ်ႉတႄႉ ဝူတ်ႈတယႃးၵၼ်ၵေႃႈယဝ်ႉဢႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ မီးဢႃႈ လွင်ႈတၢင်း တိတ်းၼီႈတိတ်းၶွတ်ႇတိတ်းသိၼ်ၵၼ်ၵေႃႈၼေႃႈ။ ဢၼ်ၼႆႉ ဝၼ်းမိူဝ်ႈၼႆႉၼႆႉၵေႃႈ ႁႂ်ႈတၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း ၼင်ႇဢၼ်သူးတွင်းမုင်ႈမွင်း ၶႂ်ႈၶႂ်ႈပဵၼ်ၼေႃႈ။ လေႃးၵီႇသမ်ႇပတိလႄႈသင် လေႃးၵုတ်ႉတရသမ်ႇပတိလႄႈသင် ၼင်ႇၶၢင်ႈၸႂ် ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉၼႆႉၵေႃႈ ႁႂ်ႈပေႃးပဵင်းဢူၵ်းပဵင်းၸႂ်။ မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉ ဢမ်ႇႁၢတ်ႇ ဢမ်ႇၵၢတ်ႇ ဢမ်ႇၵႃးၶၼ် ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ ၶႃႈ။